ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၵူၼ်းမိူင်းတႆးၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 14 ဝၼ်း လိူၼ်ထူၼ်ႈ 8 ပီ 2026 ပီတႆးၶႃႈ 2122 လိူၼ် 9 မႂ်ႇ 1 ၶမ်ႈၼႆႉၶႃႈ။ မိူဝ်ႈဝႃးၵေႃႈ ပဵၼ်ဝၼ်းလိူၼ် 8 လပ်းၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉၵေႃႈ ပဵၼ်လိူၼ် 9 မႂ်ႇ 1 ၶမ်ႈယဝ်ႉၼႆႉၶႃႈၼေႃႈ။ မိူဝ်ႈလဵဝ်ၵေႃႈ ႁွတ်ႈၽႅဝ်မႃး ၶၢဝ်းတၢင်းၼႂ်းဝႃႇၼႆႉၶႃႈၼေႃႈ။ မိူဝ်ႈဝႃး ႁဝ်းၶႃႈၵေႃႈ ၵႂႃႇတီႈပၢင်မႃႇသႃႇ ၸႃႇပၼၼႆႉၶႃႈၼေႃႈ။ ၸဝ်ႈၶူးမႁႃႇဢၼုၽၢၼ်း ဢၽိဝတ်ႉထၼေႃးၼႆႉၶႃႈၼေႃႈ၊ ပဵၼ်ၸႃႇတိတီႈယူႇ ဝၢၼ်ႈၼႃးလေႃး ယဝ်ႉၵေႃႈ ဢိူင်ႇမွင်းႁွင်း ၸႄႈဝဵင်းမိူင်းပၼ်ႇ ၸိုင်ႈတႆးပွတ်းၸၢၼ်း လႆႈလူႉသဵင်ႈၵၢမ်ႇသုတ်းမုၼ်ၵႂႃႇ လႆႈၶဝ်ႈသူၼ်မႁႃႇၶမ်းၵႂႃႇ ပႅတ်ႈႁဝ်းၶႃႈၼႆႉၶႃႈၼေႃႈ။ မိူဝ်ႈၶမ်ႈဝၼ်းထီႉ 11 ဝၼ်းၶႃႈၼေႃႈ လိူၼ်ထူၼ်ႈ 8 ပီ 2026 ယွၼ်ႉလူၺ်ႈယေႃးၵႃႇတၢင်းပဵၼ်ၶႃႈၼေႃႈ လႆႈသၢင်ႈၽူင်းဝႆႉၼႂ်းႁွင်ႈၼွၼ်းၶႃႈၼေႃႈ။ လႆႈသၢတ်ႉပႅတ်ႉထူဝ်းရသပ်းဝႆႉၼႂ်းႁွင်ႈၼွၼ်း ႁႂ်ႈလႆႈဢဝ်ၾႆးသျွတ်ႉၼႆႉၶႃႈၼေႃႈ။ လႆႈလွၼ်ႇလူႉၵႂႃႇၼႆႉၶႃႈၼေႃႈ။ မိူဝ်ႈဝႃးၵေႃႈ တၢင်းလူတ်ႉႁူင်းယႃမႃးဢဝ်ၶၢပ်ႈတူဝ်ၵႂႃႇ ၽိသုတ်ႉတူၺ်းၶႃႈၼေႃႈ ၵႂႃႇၵူတ်ႇထတ်းတူၺ်း ဝႃႈပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ၼႆႉတႄႉၵေႃႈ ပဵၼ်ယေႃးၵႃႇတၢင်းပဵၼ် သၢတ်ႉပႅတ်ႉထူဝ်းရသပ်းၶႃႈၼေႃႈ ဝႆႉတီႈၼွၼ်းႁႂ်ႈလႆႈထုၵ်ႇၾႆးသျွတ်ႉ လႆႈမရၼၽၢပ်ႈၵႂႃႇ လႆႈလွၼ်ႇၵႂႃႇ ၶဝ်ႈသူၼ်မႁႃႇၶမ်းၵႂႃႇၼႆႉၶႃႈၼေႃႈ။ ၼႆႉၵေႃႈပဵၼ်တီႈႁဝ်းၶႃႈၸႂ်ဢမ်ႇလီၸွမ်းတႄႉတႄႉၼႆႉၶႃႈၼေႃႈ။ တိုၵ်ႉႁၵ်ႉၶဝ်ႈဝႃႇၶဝ်ႈၵမ်မႃးၵူၺ်းၼႆႉၶႃႈ။ ဢၼ်ၼႆႉၵေႃႈပဵၼ် လၢၼ်ပေႃႈထဝ်ႈဝုၼ်ႇ ၼွင်ပႃႈမူၼ်ႇၼႆႉၶႃႈၼေႃႈ။ ပေႃႈထဝ်ႈဝုၼ်ႇႁဝ်းၶႃႈၵေႃႈ လႆႈယိၼ်းၶၢဝ်ႇဝႃႈ တေၵျွႃးမႃးၼႆႉၶႃႈၼေႃႈ၊ တေၵျွႃးမႃး တီႈဝတ်ႉ ၽရၢမ်းပၢၵ်ႇၵူၺ်ႇ သုမ်ႇပူးၼႆႉၶႃႈၼေႃႈ။ ပေႃႈမႄႈၸဝ်ႈၶူးမႁႃႇႁဝ်းၶႃႈၵေႃႈ တေလုၵ်ႉတီႈမိူင်းတႆးႁဝ်းၶႃႈသေမႃးၼႆႉၶႃႈၼေႃႈ။ မႃးႁွတ်ႈၽႅဝ်ၼႆႉၼႆႉယဝ်ႉၼႆႉၶႃႈၼေႃႈ၊ လႅတ်းၵျၢင်ႉၵဝ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၵႃႈပၢၼ်လူတ်ႉ ၵႃႈပၢၼ်ၵႃးၶႃႈၼေႃႈ လႅတ်းၼႃႇၼႆႉၶႃႈၼေႃႈ။ မႃးႁွတ်ႈထိုင်ၼႆႉၼႆႉယဝ်ႉၼႆႉ ၼႆႉၵေႃႈပဵၼ်ၸႂ်ဢမ်ႇလီၸွမ်းတႄႉတႄႉဝႃႈဝႃႈၼႆႉၶႃႈၼေႃႈ။ ၸဝ်ႈၶူးမႁႃႇဢၼုၽၢၼ်းႁဝ်းၶႃႈၵေႃႈ လႆႈမႃးႁဵၼ်းလိၵ်ႈႁဵၼ်းလၢႆး တီႈမိူင်းထႆးၼႆႉၵေႃႈ ထိုင်ပယွၵ်ႇ 7 ၼႆႉၶႃႈၼေႃႈ။ လႆႈၸိုဝ်ႈဝႃႈမႁႃႇယဝ်ႉၼႆႉၶႃႈၼေႃႈ၊ လႆႈဝႃႈဢမ်ႇၸႂ်ႈငၢႆႈငၢႆႈယဝ်ႉၼင်ႇၵဝ်ႇ။ ယဝ်ႉၵေႃႈ ၸဝ်ႈၶူးႁဝ်းၶႃႈၼႆႉၵေႃႈ ပဵၼ်လၢၼ်ၸဝ်ႈၶူးဢိၼ်းတႃး ဝတ်ႉပႃႇပဝ်ႉ ၵဵင်းမႆႇၼႆႉၶႃႈၼေႃႈ၊ တီႈၸဝ်ႈၶူးၸၢႆးမူးႁဝ်းၶႃႈ မႃးႁွင်ႉၵႂၢမ်းၵူႈပွၵ်ႈၶႃႈၼေႃႈ၊ မႃးႁွင်ႉၵႂၢမ်းဝၢၵ်ႇမွၵ်ႇႁဵဝ်းငိုၼ်းၶႃႈၼေႃႈ၊ တီႈဝတ်ႉပႃႇပဝ်ႉ တႆးၵဵင်းမႆႇႁဝ်းၶႃႈၼႆႉၶႃႈၼေႃႈ။ ၶိုၼ်းၼိုင်ႈၵဵင်းမႆႇ ဢၼ်ဝႃႈၼၼ်ႉၶႃႈၼႃႇ။ ပဵၼ်ဝတ်ႉပႃႇပဝ်ႉတႆးႁဝ်းၶႃႈ ပဵၼ်သုၼ်လူမ်းတႆးႁဝ်းၶႃႈ ဢၼ်ၼိုင်ႈၼႆၶႃႈၼေႃႈ။ ၼႆႉၵေႃႈ ပဵၼ်လၢၼ်ၸဝ်ႈၶူးဢိၼ်းတႃးႁဝ်းၶႃႈ ဝတ်ႉပႃႇပဝ်ႉၼႆၶႃႈၼေႃႈ။ ၸဝ်ႈၶူးမႁႃႇႁဝ်းၶႃႈတႄႉ ဢႃႇယုၵေႃႈ တိုၵ်ႉႁႃလႆႈ 46 ၼႆၶႃႈၼေႃႈ။ ဝႃႇၸဝ်ႈၵေႃႈလႆႈ 26 ဝႃႇၼႆၶႃႈၼေႃႈ။ တိုၵ်ႉႁႃၼုမ်ႇႁႃၵမ်ယူႇ လႆႈၶဝ်ႈသူၼ်မႁႃႇၶမ်းၵႂႃႇပႅတ်ႈႁဝ်းၶႃႈၼႆၵေႃႈ ႁဝ်းၶႃႈၵေႃႈ ပဵၼ်ၸႂ်ဢမ်ႇလီတႄႉတႄႉၶႃႈၼေႃႈ။ ၸဝ်ႈၶူးမႁႃႇဢၼုၽၢၼ်းႁဝ်းၶႃႈၵေႃႈ ပဵၼ်တီႈပိုၵ်ႉသႃတၢင်းသုမ်းလူမ်းႁဝ်းၶႃႈၵေႃႈပႃးၼႆၶႃႈၼေႃႈ။ ယဝ်ႉၵေႃႈ ဝတ်ႉပႃႇၵူၺ်ႈ ၽရၢမ်းပႃႇၵူၺ်ႈ သမ်ႇပူးၼႆႉၵေႃႈ ပဵၼ်ဝတ်ႉႁၢမ်းၼႆၶႃႈၼေႃႈ။ ပဵၼ်ဝတ်ႉႁၢမ်း ၵူၺ်းၵႃႈမီးပႃႇႁဵဝ်ႈယူႇ ၵူၺ်းသႃႇၵႃႈသမ်ႉ ယူႇၼႂ်းၵၢင်မူႇဝၢၼ်ႈၶႃႈၼေႃႈ၊ ယူႇၼႂ်းၵၢင်မူႇဝၢၼ်ႈ။ ၵူၺ်းၼႃႇ ဢမ်ႇမီးမုၼ်ၸဝ်ႈပႃးလႂ် ႁတ်းမႃးယူႇမႃးသဝ်း၊ မၼ်းမီးပႃႇႁဵဝ်ႈပႃးၶႃႈၼေႃႈ။ ၸဝ်ႈၶူးမႁႃႇႁဝ်းၶဝ် ပေႃႈသြႃႇၸၢမ်ႇလႄႈ ပေႃႈသြႃႇၼႃႇရတႃႇႁဝ်းၶဝ်ၵေႃႈ ဢွၼ်ၵၼ်မႃးပတ်းပူႇလူမႄးႁႄၶႃႈၼေႃႈ။ ၶိုၼ်းမႃးပတ်းမႃးၽဵဝ်ႈ မႃးလုမ်းလႃး ႁဵတ်းသလွပ်ႈသလႃး ႁႄသင်ႁႄၵေႃႈ ၶိုၼ်းပဵၼ်ဝတ်ႉမႃးၶိုၼ်းၶႃႈၼေႃႈ၊ ပဵၼ်ဝတ်ႉမႃးၶိုၼ်း ႁိူဝ်းပိူင်းသႂ်။ ပေႃးဝႃႈမီးတၵႃႇသတ်ႉထႃးတႆးႁဝ်းၶဝ် ဢွၼ်ၵၼ်မႃးၶိုၼ်ႈၵျွင်းလွင်းမွၵ်ႇၼႆႉ ၼမ်တႄႉၼမ်ဝႃႈ ပေႃးၼႆဝႃႈၶႃႈၼေႃႈ။ ၵူႈပီၵူႈပီ ၼႂ်းၶၢဝ်းတၢင်း ပေႃးမီး 5 6 7 ပီမႃးၼႆယဝ်ႉၶႃႈၼေႃႈ။ ၼိုင်ႈသိၼ်ႈၼိုင်ႈသိၼ်ႈၵေႃႈ ထဝ်ႈသိၼ် ထဝ်ႈၸၢႆးထဝ်ႈယိင်းၶဝ်ၵေႃႈ မိူဝ်ႈဝႃႈမၼ်းဢမ်ႇပႆႇသုၵ်ႉသၵ်ႉတႄႉၵေႃႈ မွၵ်ႈ 300 400 ၸိူဝ်းၼႆႉၼႆၶႃႈၼေႃႈ၊ 300 400 ၸိူဝ်းၼႆႉ။ ၽိူဝ်ႇဝႃႈယိၼ်းၶၢဝ်ႇဝႃႈ ပိူၼ်ႈတီႉပိူၼ်ႈငႅပ်ႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၼႃႇၼႆၵေႃႈ ၽူႈသိၼ်ၼၢႆးသိၼ်ၵေႃႈ လူတ်းလူင်းၼႆၶႃႈၼေႃႈ။ ပီၼႆႉ မိူဝ်ႈသိၼ်ၶဝ်ႈဝႃႇၼႆႉၼႆၵေႃႈ မီးယူႇတီႈ 124 ၵေႃႉၼႆၶႃႈၼေႃႈ၊ ၼႂ်းၽူႈသိၼ်ၼၢႆးသိၼ်ၶဝ် ၼႂ်းပီၼႆႉၶႃႈၼေႃႈ။ မိူဝ်ႈပီၵၢႆတႄႉၵေႃႈ ဢမ်ႇတႅမ်ႇၵႂႃႇ 200 ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပီၼႆႉၼႆႉ ယွၼ်ႉပိူဝ်ႈဝႃႈ မီးၶၢဝ်ႇငၢဝ်း ဢၼ်လီတူၵ်းဢူၵ်းတူၵ်းၸႂ် တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ်ၶႃႈၼေႃႈ။ ပိူၼ်ႈလမ်းတီႈလမ်းယွပ်း ဢမ်ႇဝႆႉဝႃႈ ၼိူဝ်ၵၢၼ်ၼိူဝ်ၵျွင်းၶႃႈၼေႃႈ၊ ဢမ်ႇဝႆႉဝႃႈ ၸွမ်းတႃႈၸွမ်းတၢင်းတီႈလႂ်ၼႆ ပိူၼ်ႈၵႂၢတ်ႇလၢင်ႉၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ ပိူၼ်ႈဢမ်ႇၶႂ်ႈလႆႈပီႈၼွင်ႉတႆးႁဝ်းၶႃႈယဝ်ႉၼႆၶႃႈၼေႃႈ။ ပိူၼ်ႈၶႂ်ႈလႆႈၵူၼ်းၼုမ်ႇၵူၼ်းၵမ် ၵူၼ်းႁဵတ်းၵၢၼ်ၵူၺ်းၼႆၶႃႈ။ ၵူၼ်းထဝ်ႈၵူၼ်းၵႄႇလုၵ်ႈဢွၼ်ႇၼႆႉ ပိူၼ်ႈဢမ်ႇၶႂ်ႈလႆႈၼႆၶႃႈၼေႃႈ။ ပိူၼ်ႈဢမ်ႇၶႂ်ႈလႆႈၼႆ မိူဝ်ႈပိူၼ်ႈဢမ်ႇၶႂ်ႈလႆႈႁဝ်းၼႆၵေႃႈ ႁဝ်းၶႃႈၵေႃႈ ထုၵ်ႇလီႁူႉတူဝ်ၶႃႈၼေႃႈ။ ႁဝ်းၶႃႈထုၵ်ႇလီပဵၼ်ပွၵ်ႈဝၢႆႇသၢႆၶိုၼ်းမိူဝ်းတၢင်းမိူင်းႁဝ်းယဝ်ႉၶႃႈၼေႃႈ။ တၢင်းဝၢၼ်ႈၵဝ်ႇမိူင်းလင်ႁဝ်း ႁဝ်းၶႃႈၵေႃႈ လူဝ်ႇလႆႈဢွၼ်ၵၼ်ၶိုၼ်းမိူဝ်း ပူၵ်းပွင်ၶႃႈၼေႃႈ၊ ႁဵတ်းသၢင်ႈႁၢင်ႈပွင်ၶိုၼ်း ဝၢၼ်ႈႁဝ်းမိူင်းႁဝ်းၼႆၵေႃႈ ႁဝ်းၶႂ်ႈပွႆႇပႅတ်ႈႁေလႄႈမႃးၵေႃႈ ဢမ်ႇၸႂ်ႈၶႃႈၼေႃႈ။ ဢမ်ႇလိူဝ်လႆႈ ဝၢင်းပွၵ်ႈဝၢင်းလႂ်မႃးၵေႃႈ မီးပၢင်တိုၵ်းၵၼ် ပီႈၼွင်ႉတႆးႁဝ်း ယူႇဢမ်ႇလႆႈ ၵိၼ်ဢမ်ႇလႆႈၼႆ ၵႃႈလႆႈပၢႆႈလႆႈၼီၵေႃႈ သမ်ႉမီးမႃးၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၵေႃႈ ၸင်ႇလႆႈမႃးပၢႆႈတီႈမႆႈ မႃးႁႃတီႈၵတ်းၼႆၶႃႈၼေႃႈ။ တီႈၵတ်းၵတ်း ဢၼ်တီႈႁဝ်းၶႃႈဝႃႈယူႇ မိူဝ်ႈၵူႈပွၵ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းဢမ်ႇၶႂ်ႈၵတ်းယဝ်ႉၶႃႈၼေႃႈ။ ၶႂ်ႈႁွၼ်ႉမႃးလွႆးလွႆး ၶႂ်ႈမႆႈမႃးလွႆးလွႆး။ ပေႃးပဵၼ်တူၼ်ႈမႆႉႁုင်းၼႆၵေႃႈ မိူဝ်ႈၵူႈပွၵ်ႈတႄႉ ႁူမ်ႈမၼ်းၵေႃႈ ၵတ်းငၢၼ်းငၢၼ်းၶႃႈၼေႃႈ။ ႁူမ်ႈမၼ်းၵေႃႈ ၵတ်းငၢၼ်းငၢၼ်း၊ မၢၵ်ႇမၼ်းၵေႃႈ ၶႅမ်ႉၼႃႇ ဝၢၼ်ၼႃႇ ၸဵမ်းၼႃႇ။ မႆႉလီမီးၼိုင်ႈတူၼ်ႈ ၼူၵ်ႉမူၼ်မိုၼ်ႇသႅၼ်တူဝ်ၼႆၶႃႈၼေႃႈ။ ၽူႈလီမီးၼိုင်ႈၸဝ်ႈ မိုၼ်ႇၵူၼ်းတဝ်ႈၵိူဝ်းႁႃၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မႆႉႁုင်းမႆႉႁၢႆးၼႆႉ ၼႂ်းမိူဝ်ႈၵူႈပွၵ်ႈတႄႉ ႁူမ်ႈမၼ်းၵေႃႈ ၵတ်းယဵၼ်လီငၢၼ်းငၢၼ်းၶႃႈၼေႃႈ။ ၵူၺ်းၵႃႈ မႆႉႁုင်းဢၼ်ၼႆႉ တူၼ်ႈမၼ်းယႂ်ႇၼႃႇယဝ်ႉ ႁိုင်ၼႃႇယဝ်ႉ မၼ်းၸမ်ၶႂ်ႈတၢႆဢွင်ႇၵဝ်ႇၶႃႈၼေႃႈ။ တူၺ်းတႄႉၶႃႈၼႃႇ တူၼ်ႈမၼ်းၸမ်ၶႂ်ႈၵႄႇ ၶႂ်ႈႁဵဝ်ႇ ၶႂ်ႈတၢႆယဝ်ႉ။ ယွၼ်ႉပိူဝ်ႈဝႃႈ တူၼ်ႈမၼ်းၸမ်ၶႂ်ႈတၢႆယဝ်ႉၼႆလႄႈ ဝႂ်မၼ်းၵေႃႈ လူၼ်ႇလူင်းၵႂႃႇတိၵ်းတိၵ်းယဝ်ႉၶႃႈၼေႃႈ။ ဢၼ်ပူင်မႂ်ႇမႃး သမ်ႉဢမ်ႇပေႃးမီးၼႃႇ။ မီးတႄႉဝႂ်ႁႅင်ႈဝႂ်လိူင် ႁႂ်ႈလူၼ်ႇၵႂႃႇတိၵ်းတိၵ်းၵူၺ်းယဝ်ႉ။ ပေႃးဝႃႈ ၵိုတ်းဝႂ်ႁႅင်ႈဝႂ်လိူင် လူၼ်ႇၵႂႃႇတိၵ်းတိၵ်းၼႆၵေႃႈ ဢၼ်မႂ်ႇဢမ်ႇပူင်မႃးၼႆၵေႃႈ ႁူမ်ႈမၼ်းၵေႃႈ ဢမ်ႇမီးယဝ်ႉၶႃႈၼေႃႈ။ ပေႃးႁူမ်ႈမၼ်းဢမ်ႇမီးယဝ်ႉၼႆၵေႃႈ ၼူၵ်ႉၵေႃႈ တေဢမ်ႇမႃးယူႇမႃးသဝ်းယဝ်ႉၶႃႈၼေႃႈ။ ၼူၵ်ႉၵေႃႈ တေဢမ်ႇမႃးယူႇမႃးသဝ်းယဝ်ႉ။ ၼူၵ်ႉၵေႃႈ တေဝိၼ်ပၢႆႈၵႂႃႇထႅင်ႈတၢင်ႇတီႈတၢင်ႇတၢင်း ၵႂႃႇႁႃၵိၼ်ထႅင်ႈတၢင်ႇတူၼ်ႈၼၼ်ႉၶႃႈၼႃႇ။ ၵႃႈၼႆႉၼႆႉ ယွၼ်ႉပိူဝ်ႈဝႃႈ ႁူမ်ႈမၼ်းဢမ်ႇပေႃးၶႂ်ႈၵတ်းယဝ်ႉၶႃႈ ပီႈၼွင်ႉႁဝ်းၶဝ်ဢိူၺ်း။ ႁဝ်းၶႃႈၵေႃႈ လီလႆႈႁူႉတူဝ်ၵၼ်ႁေၶႃႈၼေႃႈ။ လူဝ်ႇလႆႈပွၵ်ႈမိူဝ်းယူႇၶိုၼ်း ဝၢၼ်ႈႁဝ်းမိူင်းႁဝ်း၊ မိူင်းႁဝ်းဝၢၼ်ႈႁဝ်းၵေႃႈ ပဵၼ်ဝၢၼ်ႈႁၢမ်းမိူင်းႁၢမ်းၼႆႉ ၼမ်ၼႃႇၼႆၶႃႈၼေႃႈ မိူဝ်ႈၵူႈပွၵ်ႈၶႃႈၼႃႇ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းပၼ်ႇႁဝ်းၶႃႈၼႆႉၵေႃႈ မီးပဵၼ် 38 ဝၢၼ်ႈၼႆၶႃႈၼေႃႈ။ ႁဝ်းလႆႈယိၼ်းၼႂ်းၶၢဝ်ႇတႆးႁဝ်းၶႃႈ မိူဝ်ႈၵူႈပွၵ်ႈ ပိူၼ်ႈပိုၼ်ၽၢဝ်ႇၶႃႈၼေႃႈ။ ၼႂ်းၸႄႈဝဵင်းမိူင်းပၼ်ႇၼႆႉ ဢၼ်လႆႈႁၢမ်းၵႂႃႇ ယွၼ်ႉသိုၵ်းယွၼ်ႉသိူဝ် ယွၼ်ႉသိုၵ်းမၢၼ်ႈၶႃႈၼေႃႈ မႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းၵၼ်ၼႆႉ ႁၢမ်းၵႂႃႇတႃႇ 38 ဝၢၼ်ႈၵမ်းလဵဝ်ၼႆၶႃႈၼေႃႈ။ ဢၼ်တီႈဝၢၼ်ႈဢိူင်ႇဝၢၼ်ႈႁၢမ်းၸိူဝ်းၼႆႉ ႁဝ်းၶႃႈၵေႃႈ လူဝ်ႇလႆႈၶိုၼ်းမိူဝ်းတီႈ မိူဝ်းၽဵဝ်ႈ မိူဝ်းႁဵတ်း မိူဝ်းသၢင်ႈ မိူဝ်းပွင်ၶႃႈၼေႃႈ။ ႁဝ်းၶႃႈလူဝ်ႇလႆႈၸွႆႈၵၼ်ထႅမ်ၵၼ် ပီႈဢဝ်ၼွင်ႉ ပီႈဢဝ်ပၢႆငဝ်ႈ ၼွင်ႉဢဝ်ပၢႆ ဢၼ်ဝႃႈၼၼ်ႉၶႃႈၼႃႇ။ ႁဝ်းပဵၼ်လႆႈၸိူင်ႉႁိုဝ်ၵေႃႈ ႁဝ်းၸွႆႈၸိူင်ႉၼၼ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ သိုၵ်းၵေႃႉႁၢၼ်ႁဝ်း ပိူၼ်ႈၵေႃႈ ပဵၼ်လႆႈၸွႆႈႁၢပ်ႇၵၢၼ်ၸိူဝ်ႉၸၢတ်ႈ ၵႅတ်ႇၶႄၵၢင်ဝၢၼ်ႈမိူင်းႁဝ်းၼႆၵေႃႈ ပိူၼ်ႈၵႂႃႇႁၢပ်ႇၵၢၼ်ၸိူဝ်ႉၸၢတ်ႈၶႃႈၼေႃႈ။ ႁဝ်းၸႃႉပဵၼ်ၵူၼ်းဝၢၼ်ႈၵူၼ်းသူၼ် ၵူၼ်းႁႆႈၵူၼ်းၼႃး မီးတႃႇဝုၼ်ႇပုၼ်ႈၽွၼ်း လုမ်းလႃးတူၺ်းထိုင်ၼႃႈဝၢၼ်ႈတႃသူၼ်ႁဝ်းၵေႃႈ ႁဝ်းၶႃႈၵေႃႈ လူဝ်ႇလႆႈလုမ်းလႃးတူၺ်းထိုင်ၼႃႈဝၢၼ်ႈတႃသူၼ်ၶႃႈၼႃႇ။ မဵဝ်းၼႆႉတႄႉ သိုၵ်းလႄႈတင်းၵူၼ်းမိူင်းၼႆႉ မၼ်းမိူၼ်ၸိူင်ႉၼင်ႇ ၼမ်ႉလႄႈတင်းပႃ ၼႃးလႄႈတင်းၶဝ်ႈၶႃႈၼေႃႈ။ ပေႃးဝႃႈမီးသိုၵ်းလၢႆလၢႆ မီးၵူၼ်းမိူင်းၵေႃႈ သမ်ႉဢမ်ႇပဵၼ်ၵဝ်ႇၶႃႈၼႃႇ။ မီးၵူၼ်းမိူင်းလၢႆလၢႆ သမ်ႉဢမ်ႇမီးသိုၵ်းၼႆၵေႃႈ သမ်ႉဢမ်ႇပဵၼ်ၼႆ။ ယွၼ်ႉပိူဝ်ႈၼၼ်လႄႈ ၵူၼ်းမိူင်းလႄႈတင်းသိုၵ်းၼႆႉၵေႃႈ ၼမ်ႉလႄႈတင်းပႃ ၼႃးလႄႈတင်းၶဝ်ႈ ၵူၺ်ႈၵေႃႈပိုင်ႈငၢမ်ႇ ငၢမ်ႇၵေႃႈပိုင်ႈၵူၺ်ႈၶႃႈၼေႃႈ။ ၵူၺ်ႈၼႆႉ ပေႃးႁဝ်းၶႃႈၽုၵ်ႇမႃးၼႆ ပေႃးဝႃႈမၼ်းဢွၵ်ႇပီမၼ်းမႃးၶႃႈၼေႃႈ မၼ်းတေယွၼ်ႇလူင်းၵႂႃႇႁႂ်ႈၼႆႉ ႁိူဝ်းမၼ်းတေယႂ်ႇၶႃႈၼႃႇ ႁိူဝ်းမၼ်းတေၼၵ်းၼႃႇ။ ပေႃးဝႃႈႁဝ်းဢမ်ႇဢဝ်မႆႉၵႂႃႇထွၵ်ႈဝႆႉႁႂ်ႈၼႆၶႃႈၼႃႇ ပေႃးႁဝ်းဢမ်ႇဢဝ်မႆႉၵႂႃႇထွၵ်ႈဝႆႉႁႂ်ႈၼႆၼႆ ၵူၺ်ႈႁဝ်းၼႆႉ ၸၢင်ႈႁၵ်းႁေ လူမ်ႉလူင်းၵႂႃႇၶႃႈၼေႃႈ။ လူမ်ႉလူင်းၵႂႃႇ ၵူၺ်ႈၵေႃႈဢမ်ႇတၼ်းၵႄႇႁေၵေႃႈ ဝၢႆးဢဝ်ၶႃႈၼႃႇ ဢဝ်ၵိၼ်ၵေႃႈဢမ်ႇလီၵိၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းလႆႈၵႄႇႁေလႄႈ မၼ်းလႆႈႁၵ်းတူၵ်းၵႂႃႇၶႃႈၼေႃႈ။ ငၢမ်ႇၼႆႉ မီးဢၼ်လဵဝ် မၼ်းပၵ်းဝႆႉၼႆၵေႃႈ မၼ်းၵေႃႈဢမ်ႇယူႇလႆႈၵေႃႈၶႃႈၼႃႇ မၼ်းတေလူမ်ႉ ပေႃးႁဝ်းဢမ်ႇဢဝ်ၽင်လိၼ်ၶႃႈၼႃႇ။ ၵူၺ်ႈၼႆႉၵေႃႈ ပေႃးႁဵတ်းၼႆ ၵေႃႉလဵဝ်မၼ်းၵေႃႈ ပေႃးဢမ်ႇဢဝ်ငၢမ်ႈၵႂႃႇထွၵ်ႈပၼ်မၼ်းၵေႃႈ မၼ်းၵေႃႈသမ်ႉတေႁၵ်းလူင်းႁႂ်ႈၼႆ။ ႁဝ်းဢဝ်ငၢမ်ႈမႆႉမႃးထွၵ်ႈပၼ်မၼ်းႁႂ်ႈၼႆ ငၢမ်ႈၵေႃႈဢမ်ႇလူမ်ႉ ၵူၺ်ႈၵေႃႈဢမ်ႇလူမ်ႉ ၼၼ်ႉၶႃႈၼႃႇၼေႃႈ။ မိူၼ်ၼႆၶႃႈ မိူၼ်ၸိူင်ႉၼင်ႇ ၵေႃႉသိုၵ်းၵေႃႉႁၢၼ်ၶဝ် ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ ႁဝ်းၶႃႈၵေႃႈ ၶဵင်ႇပိုင်ႈဢိင်ၵၼ်ၼႆၶႃႈၼေႃႈ။ ပိုင်ႈဢိင်ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇ ၵေႃႉသိုၵ်းၵေႃႉႁၢၼ်ၶဝ်ၸဝ်ႈၵေႃႈ ၶဝ်ဢမ်ႇလႆႈႁဵတ်းႁႆႈႁဵတ်းတူင်ႈႁဵတ်းၼႃးၶႃႈလူး၊ ၶဝ်ၵေႃႈတေလႆႈၵဵပ်းၵိၼ်ၶဝ်ႈၵိၼ်ၶွၼ်ႇ ယွၼ်းတၢင်းၸွႆႈထႅမ်တီႈပေႃႈမႄႈၵူၼ်းမိူင်းႁေၵေႃႈ ပေႃႈမႄႈၵူၼ်းမိူင်းၵေႃႈ သႂ်ႇပၼ်ၶဝ် လဵင်ႉၶဝ်ၼၼ်ႉၶႃႈၼႃႇၼေႃႈ။ လုၵ်ႈလၢင်းၵၢင်တဝ်ႈႁဝ်းၵေႃႈ ပိူၼ်ႈတေဢဝ်ၵႂႃႇႁဵတ်းသိုၵ်း ၵႂႃႇႁၢပ်ႇၵၢၼ်ၸိူဝ်ႉၸၢတ်ႈၼၼ်ႉၶႃႈၼႃႇ။ ယဝ်ႉၵေႃႈ ပုၼ်ႈၽွၼ်း ၵေႃႉသိုၵ်းၵေႃႉႁၢၼ်ႁဝ်းၶဝ် သမ်ႉလူဝ်ႇလႆႈၵႅတ်ႇၶႄၵင်ႈပၼ် ၵူၼ်းဝၢၼ်ႈၵူၼ်းမိူင်းႁဝ်း ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်းႁဝ်း ပိူၼ်ႈပေႃးတေဢမ်ႇမႃးတဵၵ်းတဵင် ဢမ်ႇမႃးလူလၢႆ ဢမ်ႇမႃးပေႉၵိၼ်ၼၼ်ႉၼႆ ဢၼ်ၼၼ်ႉသမ်ႉပဵၼ်ပုၼ်ႈၽွၼ်း ၵေႃႉသိုၵ်းၵေႃႉႁၢၼ်ႁဝ်းၼၼ်ႉၶႃႈၼႃႇၼေႃႈ။ ၶဵင်ႇပိုင်ႈဢိင်ၵၼ်ၼၼ်ႉၶႃႈၼႃႇ။ ၵူၼ်းဝၢၼ်ႈၵူၼ်းမိူင်းတႄႉ မၼ်းမီးၶၢဝ်းယၢမ်း တၼ်းၵႂႃႇဝႅၵ်ႇၵႂၢင်ႈၶႃႈလူး၊ မၼ်းလူဝ်ႇႁဵတ်းႁႆႈႁဵတ်းသူၼ်ႁဵတ်းၼႃး လူဝ်ႇႁႃၸဝ်ႉၵိၼ်ၶမ်ႈၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၸွႆႈထႅမ်ၵၼ် ၼႂ်းမိူင်းႁဝ်း၊ ပေႃးႁဝ်းဢမ်ႇၸွႆႈထႅမ်ၵၼ် ႁဝ်းဢမ်ႇတေၸွႆႈထႅမ်ၽႂ်ၶႃႈၼေႃႈ။ ႁဝ်းၶႃႈဢွၼ်ၵၼ်ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းမႃးတိၵ်းတိၵ်း၊ မိူင်းႁဝ်းၶႃႈ ပေႃးပဵၼ်မိူင်းႁူၵ်ႉမိူင်းႁၢမ်းၵႂႃႇႁဵၼ်းမူတ်းၶႃႈၼေႃႈ။ လီဢီးလူ လီၸႂ်လဵၵ်ႉ လီၶေႃးၶူမ်ၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ ၸႂ်ထိုင်ၶိုၼ်း ပီႈၼွင်ႉတႆးႁဝ်းၶႃႈ ဢၼ်ယိူၼ်ႉၵၼ်ၶီႈၵၼ်ယဵဝ်ႈႁေ ယူႇတၢင်းၼွၵ်ႈတၢင်းလင် ဝၢၼ်ႈႁဝ်းမိူင်းႁဝ်းၶႃႈၼေႃႈ။ ၵမ်ႈၽွင်ႈၼႆႉ မၼ်းၶႂ်ႈမႃးမိူင်းထႆးၵျၢင်ႉၵဝ်ႇၼႃႇ မၼ်းၸၢင်ႈမႃး ၵွပ်ႈပိူဝ်ႈဝႃႈ မီးတူင်ႈမီးႁႆႈမီးၼႃးဝႆႉၵေႃႈ တၢင်းၼိုင်ႈ၊ ယွၼ်ႉပိူဝ်ႈဝႃႈ ငိုၼ်းတႃႇတေဢွၵ်ႇၵႂႃႇၶၢဝ်းတၢင်း လုၵ်ႉတီႈမိူင်းႁဝ်းမႃးမိူင်းထႆး ၵႃႈလူတ်ႉၵႃႈၵႃးၵေႃႈ ဢမ်ႇမီးထႅင်ႈတၢင်းၼိုင်ႈၼႆ မၼ်းမီးလွင်ႈယၢပ်ႇၽိုတ်ႇ လၢႆလွင်ႈလၢႆတၢင်းၶႃႈၼေႃႈ။ ၵမ်ႈၽွင်ႈၵေႃႈ ဢမ်ႇၸၢင်ႈမႃး ယူႇသၢင်ႈသဝ်းထၢင်ပၢႆႈၼႂ်းမိူင်းႁဝ်းၶႃႈၼေႃႈ။ ဢၼ်တီႈပီႈၼွင်ႉတႆးႁဝ်းၶႃႈ ယူႇသဝ်းထၢင်ပၢႆႈၼႂ်းမိူင်းႁဝ်းၵေႃႈ မီးၽွၼ်းလီၼမ်ၼႃႇၶႃႈၼေႃႈ။ ပေႃးၶဝ်ၸဝ်ႈဢမ်ႇယူႇသဝ်းထၢင်ပၢႆႈၼႂ်းမိူင်းႁဝ်းၼႆ ဢၼ်ပဵၼ်ၶႅၵ်ႇတၢင်ႇတီႈတၢင်ႇတၢင်း ပိူၼ်ႈလုၵ်ႉတၢင်ႇဝၢၼ်ႈတၢင်ႇမိူင်းမႃးၼႆ ပိူၼ်ႈၵေႃႈမႃးႁၼ်ၼေႃႈ ၵေႃႈပိူၼ်ႈၵေႃႈႁႅမ်ၼႆၶႃႈၼေႃႈ။ ပိူၼ်ႈလုပ်ႈသူပ်းလုပ်ႈပၢၵ်ႇပိူၼ်ႈၼေႃႈၶႃႈ၊ ပိူၼ်ႈၵေႃႈၶႂ်ႈၵိၼ်ၼေႃႈၶႃႈၼႃႇ၊ ပိူၼ်ႈၶႂ်ႈလႆႈၼႃႇၶႃႈ၊ တီႈႁႆႈတီႈသူၼ်တီႈၼႃးၶႃႈၼေႃႈ။ မိူၼ်ၸိူင်ႉၼင်ႇ ၶႄႇၶေႃးသႅၼ်ႇတိူဝ်ႇၶဝ်ၸိူဝ်းၼႆႉ လုၵ်ႉမိူင်းၶႄႇပုၼ်ႉ လင်ႇလႆလူင်းမႃးၼႆႉ မႃးၶဝ်ႈၼႂ်းမိူင်းတႆးႁဝ်းၼႆႉ တၢင်းမိူင်းတႆးပွတ်းႁွင်ႇၼႆႉတႄႉ တဵၵ်းတဵင်သိုဝ်ႉဢဝ်ၼႆၶႃႈလူး။ မိူၼ်ၸိူင်ႉၼင်ႇ သႅၼ်ဝီၵူတ်ႉၶၢႆၸိူဝ်းၼႆႉၶႃႈၼႃႇ ဢမ်ႇၶၢႆဢမ်ႇလႆႈၼႆ ဢဝ်ၵွင်ႈၸီႉဢဝ်ၸမ်ဢဝ်ၼႆ ၼၼ်ႉပိူၼ်ႈၶႂ်ႈလႆႈၼႃႇၶႃႈၼေႃႈ။ တၢင်းပွတ်းႁွင်ႇပုၼ်ႉတႄႉ ၼႃႇၼႃႇၶႃႈ။ ၵမ်ႈၽွင်ႈ ဢမ်ႇၶႂ်ႈၶၢႆ ပေႃးႁႂ်ႈဢိုဝ်ႈဢိုဝ်ႈ ၵေႃႈဢမ်ႇၸၢင်ႈႁိုဝ်ၶႃႈဝႃႈ။ ပေႃးပိူၼ်ႈမႃးဢုပ်ႉပိူင်ႇမိူင်းႁဝ်းၼႆ မိူၼ်ၼႆၶႃႈၼႃႇ ပီႈၼွင်ႉႁဝ်းၶဝ်။ သိုၵ်းတႆးႁဝ်းၼႆႉ လူဝ်ႇလႆႈဢုပ်ႉပိူင်ႇၶိုၼ်းၼႂ်းမိူင်းတႆးႁဝ်းၶႃႈၼေႃႈ။ သိုၵ်းတႆးႁဝ်း လူဝ်ႇလႆႈဢုပ်ႉပိူင်ႇမိူင်းတႆးႁဝ်း။ ၵႂၢမ်းႁဝ်းလၢတ်ႈ မၼ်းပွင်ႇၵၼ်ၶႃႈၼေႃႈ။ ပေႃးလၢတ်ႈလွင်ႈသိုၵ်းတႆးႁဝ်းၼႆၵေႃႈ ၸႂ်ပေႃးဢိုၵ်းၼိုၵ်းမႃး ပဵၼ်ၵမ်းပဵၼ်ၵမ်းၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ သိုၵ်းတႆးၶူဝ်းၶဵဝ်ႁဝ်း သမ်ႉႁၼ်လီပိူၼ်ႈၵႂႃႇလိူဝ်ပီႈၼွင်ႉၶႃႈၼေႃႈ။ ၵႂႃႇႁၼ်ဢူၺ်းၵေႃႉ ဢူၺ်းသေႇၸဝ်ႈၵဝ်ႇၼၼ်ႉ လီလိူဝ်တႆးႁဝ်းၵႂႃႇပႅတ်ႈ ၵႂႃႇႁွင်ႉဢဝ်ပိူၼ်ႈၶႃႈၼေႃႈ မႃးယူႇသဝ်းထၢင်ၼႂ်းမိူင်းတႆးႁဝ်းႁေၶႃႈၼေႃႈ။ ပိူၼ်ႈၵေႃႈမႃးပေႉၵိၼ်လူလၢႆ ႁႅမ်တၢႆၵူၼ်းမိူင်းတႆးႁဝ်းၼႆၵေႃႈ ၶဝ်ၵေႃႈသမ်ႉဢမ်ႇၸၢင်ႈႁဵတ်းၸွႆႈထႅမ်ၶိုၼ်း ဢမ်ႇၸၢင်ႈႁဵတ်းၵၢင်ႈၶိုၼ်းၶႃႈၼေႃႈ။ ပိူၼ်ႈဢဝ်ၵွင်ႈၸီႉဢဝ်ၸမ်ဢဝ် ၸဝ်ႈႁႆႈၸဝ်ႈၼႃးႁဝ်း ၶၢႆပၼ်ႁဝ်းလႄႈ ဢမ်ႇၶၢႆဢမ်ႇလႆႈ မၢင်တီႈၵေႃႈလၵ်ႉဢဝ်လၢႆလၢႆ။ ၸဝ်ႈမၼ်းဢမ်ႇယူႇႁိူၼ်းလင်ၼႆႉၼႆ ပိူၼ်ႈတေႃႉၶူဝ်းတေႃႉလဵင်းပိူၼ်ႈၶိုၼ်ႈယူႇၶႃႈၼေႃႈ။ ၼႃးၼႆႉ ၸဝ်ႈမၼ်းဢမ်ႇမီးၼႆ ပိူၼ်ႈမႃးဢဝ်ၵႂႃႇလၢႆလၢႆၼႆ သိုၵ်းတႆးၶူဝ်းၶဵဝ်ႁဝ်း ဢမ်ႇၸၢင်ႈႁဵတ်းငႃႉၵၢင်ႉတူၺ်းပိူၼ်ႈၵူၺ်းဢႃႈ။ တေၵႂႃႇတိုၵ်းပိူၼ်ႈၵေႃႈ သမ်ႉပေႉပိူၼ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်လုၵ်ႈၼွင်ႉပိူၼ်ႈထႅင်ႈၵမ်းၵဝ်ႇၶႃႈလူးၼႃႇ။ မၼ်းပဵၼ်ၸိူင်ႉၼႆၼေႃႈ။ ပေႃးႁဝ်းၶႃႈမႃးဝူၼ်ႉတူၺ်းလွင်ႈသိုၵ်းတႆးႁဝ်း သင်ၸိူဝ်ႉဝႃႈ သိုၵ်းတႆးႁဝ်းၶႃႈ ၶူဝ်းလၢႆးတင်းၶူဝ်းၶဵဝ်ၼႆႉ ပဵၼ်ဢၼ်လဵဝ်ၵၼ်ၼႆတႄႉ ၵူၼ်းမိူင်းၼႆႉ ၸူမ်းတႄႉၸူမ်းမႃး ႁႃတီႈဝႃႈ ပေႃးဢမ်ႇမီးၶႃႈၼေႃႈ ဢုၼ်ႇဢူၵ်းဢုၼ်ႇၸႂ်။ ၵူၼ်းဢၼ်တီႈတေၶႂ်ႈမိူဝ်းႁဵတ်းသိုၵ်းၼႆႉၵေႃႈ မၼ်းၼမ်ၼႃႇၼႃႇ ၶႃႈဝူၼ်ႉတူၺ်းၼႆႉၶႃႈၼႃႇ မၼ်းၼမ်ၼႃႇၼႃႇ။ ယွၼ်ႉပိူဝ်ႈသင်လႄႈၼႆ ပိူၼ်ႈပေႃးၶႂ်ႈႁဵတ်းသိုၵ်းႁဵတ်းသိူဝ်ၵၼ်ၼႃႇၼႆ ယွၼ်ႉပိူဝ်ႈဝႃႈ သိုၵ်းတႆးႁဝ်းသွင်ၽၢႆႇၵေႃႈ ဢမ်ႇမႅၼ်ႈၵၼ်ႁေ ၵဝ်တိုၵ်းမႂ်း မႂ်းတိုၵ်းၵဝ်ႁေ သိုၵ်းတႆးပွတ်းႁွင်ႇၵေႃႈ ၵုမ်ႇၵႂႃႇႁွင်ႉဢဝ်သိုၵ်းၸၢဝ်းၶိူဝ်း ပိူၼ်ႈမႃးပေႉၵိၼ်တႆးႁဝ်းႁေၼႆ တိၵ်းတိၵ်းၵူၺ်းၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ လုၵ်ႈဢွၼ်ႇၼုမ်ႇတႆးႁဝ်းၵေႃႈ ပိူၼ်ႈၵေႃႈ ႁဵတ်းသိုၵ်းၵေႃႈ ဢမ်ႇပေႃးၶႂ်ႈထူင်ဢေႇၼႆ ပိူၼ်ႈၵေႃႈ ဢမ်ႇပေႃးၶႂ်ႈပႃးၸႂ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ဢမ်ႇပဵၼ်ႁၢင်ႈၼင်ႇၵဝ်ႇၶႃႈၼေႃႈ။ ဢၼ်တီႈၽၢၼ်ႇပူၼ်ႉမႃးၵေႃႈ ပွႆႇမၼ်းပူၼ်ႉၵႂႃႇ။ ဢၼ်တေယၢင်ႈၵႂႃႇၶၢဝ်းတၢင်းမိူဝ်းၼႃႈၼႆႉ ႁဝ်းၶႃႈတႆးၼင်ႇၵၼ်ၶႃႈၼေႃႈ လူဝ်ႇလႆႈပွႆႇဝၢင်းၶႂၢင်းပၼ်ၵၼ် လူဝ်ႇလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်မႃးၶႃႈၼေႃႈ။ လူဝ်ႇလႆႈမေႃႁၵ်ႉၵၼ် ပေႃးႁဝ်းဢမ်ႇႁၵ်ႉၵၼ် ၽႂ်တေမႃးႁၵ်ႉႁဝ်း။ မိူင်းတႆးႁဝ်းၶႃႈ ပွတ်းႁွင်ႇၵေႃႈ ပိူၼ်ႈဢဝ်ၵႂႃႇတိၵ်းတိၵ်းယဝ်ႉၶႃႈၼႃႇ။ ၸဝ်ႈႁႆႈၸဝ်ႈၼႃးႁဝ်း တႆးႁဝ်း ပိူၼ်ႈဢဝ်ၵွင်ႈၸီႉဢဝ်ၸမ်ႈဢဝ် ႁိူၼ်းသူၼႆႉၶၢႆပၼ်ႁဝ်းလႄႈ ၼႃးသူၼႆႉၶၢႆပၼ်ႁဝ်းလႄႈၼႆ လုၵ်ႈၸဝ်ႈႁိူၼ်းလူင်းႁိူၼ်းၵႂႃႇ ဝိူၼ်မူဝိူၼ်မႃၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ ႁဝ်းၶႃႈၵေႃႈ ထုၵ်ႇလီလႆႈပွၵ်ႈဝၢႆႇသၢႆၶိုၼ်းမိူဝ်း တၢင်းၼွင်တၢင်းလင်ယဝ်ႉၶႃႈၼေႃႈ။ တူၼ်ႈမႆႉႁုင်းမႆႉႁႆး တၢင်းၼႆႉတႄႉၵေႃႈ မၼ်းၶႂ်ႈႁႅင်ႈၶႂ်ႈႁဵဝ်ႇမူတ်းယဝ်ႉၶႃႈၼေႃႈ။ ၼမ်ႉလေႃႇလဵင်ႉမၼ်းၵေႃႈ ဢမ်ႇပေႃးၶႂ်ႈမီးၶႃႈယဝ်ႉ ၶႃႈၼင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢပ်ႈဝၢၼ်ႈပၢၼ်မိူင်းၵေႃႈ မၼ်းပိၼ်ႇပႅင်းလႅၵ်ႈလၢႆႈမႃး ၵူႈၸိူဝ်ႉၵူႈမဵဝ်းဢႃႈ။ မိူဝ်ႈၵူႈပွၵ်ႈတႄႉ ႁဝ်းၶႃႈၵေႃႈ ထၢင်ႇယႂ်ႇၼႃႇၶႃႈၼေႃႈ၊ ထၢင်ႇယႂ်ႇဝႃႈ ထၢင်ႇယႂ်ႇၶႃႈၼႃႇ။ ဢူဝ်း မိူင်းထႆးၼႆႉ ၶိုတ်းၵၢပ်ႈၶိုတ်းပၢၼ်ၼႃႇ ၶႅမ်ႉၼႃႇ၊ ၵေႃႉလႂ်ၵေႃႈ ၶႂ်ႈၵႂႃႇႁွတ်ႈၵႂႃႇထိုင် ၶႂ်ႈမႃးယူႇမႃးထၢင်ႇမႃးသဝ်းၼႆ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ပိူၼ်ႈၵေႃႈ ဢမ်ႇပေႃးၶႂ်ႈလႆႈယဝ်ႉၶႃႈၼေႃႈ၊ ပိူၼ်ႈဢမ်ႇပေႃးၶႂ်ႈလႆႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းယဝ်ႉ။ ႁဝ်းၶႃႈၵေႃႈ လူဝ်ႇလႆႈပွၵ်ႈဝၢႆႇသၢႆၶိုၼ်းမိူဝ်းၶႃႈၼေႃႈ၊ မိူဝ်းပူၵ်းပွင်ဝၢၼ်ႈ ပူၵ်းပွင်မိူင်းႁဝ်း။ မိူင်းႁဝ်းၵေႃႈ မၢၵ်ႇၶဝ်ႈတဝ်ႈၼမ်ႉလီၶႃႈလူးၼေႃႈ။ ၽုၵ်ႇၵႃႈလႂ်ၵေႃႈ ပဵၼ်ၼမ်ႉလီလိၼ်လီၵႂႃႇႁေသဵင်ႈ။ ၵူၺ်းၵႃႈ ဢၼ်ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၶဝ်မႃးဢုပ်ႉပိူင်ႇမိူင်းႁဝ်းၼႆႉ မၼ်းဢမ်ႇလီလႄႈ မၼ်းသုၵ်ႉသၵ်ႉယုင်ႈယၢင်ႈၵႃႈၼၼ်ႉၵူၺ်းၶႃႈၼႃႇ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ပေႃးထၢမ်တူၺ်း ပီႈၼွင်ႉတႆးႁဝ်း ၵမ်ႈၼမ်ၼမ်တႄႉ ၶႂ်ႈမႃးမိူင်းထႆးၼႄႇၼႆ ဢမ်ႇၶႂ်ႈမႃးၶႃႈ၊ ႁဝ်းၶႃႈဢမ်ႇၶႂ်ႈမႃး။ ယွၼ်ႉပိူဝ်ႈဝႃႈ ႁဝ်းၶႃႈဢမ်ႇပေႉလႆႈသိုၵ်းမၢၼ်ႈၶဝ် ဢီႈသင်ၶဝ် ပိူၼ်ႈမႃးပေႉၵိၼ်ႁဝ်းၼႃႇလႄႈ ႁဝ်းၶႃႈလႆႈမႃးဢေႃႈၼႆ။ ၵမ်ႈၼမ်ၼမ်ၼႆႉ တေဢွၵ်ႇမႃးၵႂၢမ်းၶေႃႈၼႆႉၶႃႈ။ ဢဝ်ၵႂႃႇႁူပ်ႉထူပ်းပီႈၼွင်ႉတႆးတင်းလၢႆၵေႃႈၶႃႈၼႃႇ။ ၵမ်းၼႆႉ ႁဝ်းၶႃႈလႆႈႁၼ်ပႃႇတီႇတႆးႁဝ်းၶႃႈၼေႃႈ ပႃႇတီႇသိူဝ်ၽိူၵ်ႇ လႆႈၶဝ်ႈၵႂႃႇႁဵတ်းၵၢၼ်တၢင်းၼႂ်းသၽႃးၶႃႈၼေႃႈ။ ပိူၼ်ႈၵေႃႈဢွၵ်ႇမႃးလၢတ်ႈဝႃႈ ပီႈၼွင်ႉတႆးႁဝ်း ၸိူဝ်းဢၼ်ၵႂႃႇႁဵတ်းၵၢၼ်ယူႇမိူင်းထႆး မိူင်းၶႄႇ မိူင်းပိူၼ်ႈၸိူဝ်းၼၼ်ႉၼႆၶႃႈၼေႃႈ သင်ၸိူဝ်ႉဝႃႈ ၶႂ်ႈပဵၼ်ႇပွၵ်ႈဝၢႆႇသၢႆၶိုၼ်းမႃးမိူင်းတႆးႁဝ်းၼႆ ၶဝ်တေႁဵတ်းၵၢၼ်ပၼ်ၶႃႈၼေႃႈ၊ ၶဝ်တေၸတ်းၵၢၼ်ပၼ်။ ပေႃးပီႈၼွင်ႉတႆးႁဝ်းမိူဝ်းယူႇၶႃႈၼေႃႈ ၶဝ်ၵေႃႈတေၸတ်းပၼ်တီႈယူႇတီႈသဝ်း။ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉတႆးႁဝ်းၶႃႈ မိူဝ်းၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉ ၶဝ်ၵေႃႈတေႁႃလွၵ်းၵၢတ်ႇပၼ်ၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်း ပေႃးတေဢမ်ႇလႆႈၵႂႃႇပဵၼ်ၶႃႈလိပ်း ဝၢၼ်ႈပိူၼ်ႈမိူင်းပိူၼ်ႈ ထုၵ်ႇပိူၼ်ႈတဵၵ်းတဵင်ပေႉၵိၼ် လူလၢႆႁႅမ်တၢႆၼႆၶႃႈၼေႃႈ။ ၼႆႉႁဝ်းၶႃႈထုၵ်ႇလီလႆႈဢွၼ်ၵၼ်ၶိုၼ်းပွၵ်ႈမိူဝ်းယဝ်ႉ။ တီႈၸႂ်ယႂ်ႇၸႂ်ပိုင်ႈႁဝ်း ပႃႇတီႇႁဝ်းၵေႃႈမီးၶႃႈၼေႃႈ၊ ပႃႇတီႇသိူဝ်ၽိူၵ်ႇ ပိူၼ်ႈၵေႃႈၵႂႃႇႁဵတ်းၵၢၼ်တီႈၼႂ်းသၽႃးယဝ်ႉၶႃႈၼေႃႈ။ ပီႈၼွင်ႉတႆးႁဝ်းၼႆႉ ၵႆႉၵႂႃႇသႄႉၼႄးပႃႇတီႇၶႃႈၼႃႇ၊ ႁဝ်းၶႃႈယႃႇပေသႄႉၼႄးၶဝ်ၸဝ်ႈယဝ်ႉ။ ဢမ်ႇဝႃႈပႃႇတီႇလႂ်ၶႃႈၼေႃႈ၊ ဢမ်ႇဝႃႈပႃႇတီႇသိူဝ်ၽိူၵ်ႇ ႁိုဝ် ပႃႇတီႇႁူဝ်သိူဝ်ၶႃႈၼေႃႈ၊ ယႃႇပေၵႂႃႇသႄႉၼႄးၶဝ်ၸဝ်ႈ။ ဢဝ် ပႃႇတီႇၼႆႉ ၵူဝ်မၢၼ်ႈၼႃႇလူးၼႆ။ မၼ်းၵေႃႈၵူဝ်မၢၼ်ႈၵူႈၸုမ်းၶႃႈ၊ ၵွပ်ႈပိူဝ်ႈဝႃႈ မၢၼ်ႈၼႆႉ မၼ်းမီးၵွင်ႈၶႃႈၼႃႇ။ ပႃႇတီႇၼႆႉ မၼ်းမီးမိုဝ်းလၢႆၶႃႈၼႃႇ၊ မၼ်းမီးမိုဝ်းလႅင်လၢႆလႄႈ မီးၵမ်တႅမ်ႈႁႂ်ႈပပ်ႉလိၵ်ႈၶႃႈၼႃႇ။ ပိူၼ်ႈဢဝ်တင်းပၵ်းပိူင်ဝၢၼ်ႈမိူင်းႁႂ်ႈၶဝ်ႈၵႂႃႇဢုပ်ႇၵႂႃႇလၢတ်ႈ တိုင်ႇလၢတ်ႈၼႂ်းသၽႃးလႄႈ ပိူၼ်ႈတုၵ်းယွၼ်းဝႃႈ မိူင်းၼႆႉ တၢင်းသဵၼ်ႈၼႆႉဢမ်ႇလီ ၶူဝ်သဵၼ်ႈၼႆႉၵွႆ ႁဵတ်းၼႆၼေႃႈ။ ယဝ်ႉၵေႃႈ လူဝ်ႇလႆႈႁဵတ်းၸိူင်ႉၼၼ်ၸိူင်ႉၼႆ လူဝ်ႇလႆႈၼမ်ႉလႆႈၾႆး လူဝ်ႇႁဵတ်းၶူဝ်ႁဵတ်းတၢင်းၼႆ ၸိူင်ႉၼႆ ပိူၼ်ႈၵႂႃႇသၼိူဝ်ပၼ်။ ပေႃးတၢင်းလူင်ပွင်ၸိုင်ႈၶဝ် မၵ်းမၼ်ႈႁေ ပၼ်လူင်းမႃးၶႃႈၼေႃႈ ငိုၼ်းတႃႇတေႁဵတ်းၶူဝ်ႁဵတ်းတၢင်း ၸိူင်ႉၼႆၼႆၵေႃႈ ပဵၼ်ၽွၼ်းလီတွၼ်ႈတႃႇပီႈၼွင်ႉတႆးႁဝ်းၶႃႈလူး။ ပီႈၼွင်ႉတႆးႁဝ်းၼႆႉၼႆ ၵမ်ႈၼမ်ၼမ်ၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉ ပႃးတင်းတူဝ်ၶႃႈၵမ်းလဵဝ်ၶႃႈၼေႃႈ။ ႁဝ်းၵေႃႈမုင်ႈမွင်းဝႆႉဝႃႈ ၶႂ်ႈလႆႈမိူင်းတႆးၵွၼ်းၶေႃ ဢၼ်ဢဝ်မိူင်းတႆးၵွၼ်းၶေႃၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်း လၢႆလွင်ႈလၢႆတၢင်း လၢႆၸိူဝ်ႉလၢႆမဵဝ်းယဝ်ႉ တႃႇတေလႆႈမႃးမိူင်းတႆးၵွၼ်းၶေႃ မိူၼ်ၸိူင်ႉၼင်ႇႁဝ်းၶႃႈမုင်ႈမွင်းဝႆႉၼၼ်ႉ မၼ်းပဵၼ်ယၢပ်ႇတႄႉတႄႉၶႃႈၼေႃႈ။ ဢမ်ႇပဵၼ်ၼႆၵေႃႈ ဢမ်ႇဝႃႈၵေႃႈ ၸၢင်ႈပဵၼ်မႃးလႆႈယူႇၶႃႈၼေႃႈ။ ဢမ်ႇပဵၼ်ဝႃႈ ၸၢင်ႈပဵၼ်မႃးလႆႈ ဢၼ်ဝႃႈၼႆႉၼႆႉ တေလႆႈႁဵတ်းႁိုဝ်ၼႆ တေလႆႈၽွမ်ႉၵၼ်မူတ်းမူတ်းၶႃႈ သိုၵ်းတႆးႁဝ်းၶႃႈၼႆႉၶႃႈၼႃႇ။ ဢမ်ႇဝႃႈသိုၵ်းမိူင်းလႃး ဢမ်ႇဝႃႈသိုၵ်းတႆး ပွတ်းႁွင်ႇပွတ်းၸၢၼ်းၶႃႈၼေႃႈ လွႆတႆးလႅင်းဝၢၼ်ႈႁႆး ၽွမ်ႉပဵၼ်ဢၼ်လဵဝ်ၵၼ်ၼႆႉ ႁဝ်းမီးဢဵၼ်ႁႅင်းယႂ်ႇယဝ်ႉၼႆ တိုၵ်းၽူႈၶဵၼ်ဢွၵ်ႇမိူင်းႁဝ်းၵႂႃႇ ဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၶႃႈၼေႃႈ။ ၼႆႉၸႂ်ႉလၢႆးဢဵၼ်ႁႅင်း လၢႆးႁုၵ်းလၢႆးႁၢႆႉၶႃႈၼေႃႈ။ ၵူၺ်းၵႃႈ မိူဝ်ႈႁဝ်းၶႃႈတိုၵ်းၼႆ ႁဝ်းၶႃႈတေၵႂႃႇသိုဝ်ႉမၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်းၵႃႈလႂ်ၶႃႈ ပီႈၼွင်ႉၶဝ်။ ႁဝ်းတေလႆႈသိုဝ်ႉတီႈမိူင်းထႆးႁႃႉ မိူင်းၵျႃႇပၢၼ်ႇၼႆ ၸိူင်ႉၼႆ။ ၵမ်းၼႆႉ ပေႃးမၢၼ်ႈၶဝ်တိတ်းတေႃႇမႃးတၢင်းထႆးဝႃႈ ယႃႇပေၶၢႆပၼ်ၶဝ်ၼႆ ထႆးၵေႃႈသမ်ႉႁတ်းၶၢႆပၼ်ႁဝ်းလူး။ ႁဝ်းတေၵႂႃႇမၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်းၵႃႈလႂ်ၶႃႈလႃႇ။ ပေႃးဢဝ်လၢႆးတိုဝ်ႉလၢႆးတၼ် လၢႆးဢုလၢႆးႁၢႆႉ ႁဵတ်းၸိူင်ႉၼၼ်ၶႃႈၼႃႇ။ မၢၼ်ႈႁဝ်းၼႆႉ ၶဝ်ဝႃႈပဵၼ်လုၵ်ႈပွင်ၸိုင်ႈၶႃႈလူး၊ ၶဝ်ၵႂႃႇသိုဝ်ႉမိူင်းလႂ်ၵေႃႈလႆႈ သိုဝ်ႉမိူင်းၶႄႇ မိူင်းရတ်ႉသျႃး မိူင်းထႆး မိူင်းၵျႃႇပၢၼ်ႇ ၶဝ်သိုဝ်ႉလႆႈၵူႈမိူင်းၶႃႈ။ ၵွပ်ႈပိူဝ်ႈဝႃႈ ၶဝ်ပဵၼ်လုၵ်ႈပွင်ၸိုင်ႈၶႃႈၼႃႇ။ လၢႆးလႆႈၶဝ်ႈမိူင်းၶဝ်ၵေႃႈ မၼ်းၼမ်လိူဝ်ႁဝ်းဢႃႈ။ ဢၼ်တီႈၶဝ်ပႂ်ႉႁူဝ်တႃႁၢင်တၢင်း ႁႂ်ႈၵဵပ်းၵိၼ်ၶွၼ်ႇလူတ်ႉၶွၼ်ႇၵႃး ၵူႈဝၼ်းဝၼ်းၼႆႉၵေႃႈ မၼ်းလႆႈၼမ်ၼႃႇၶႃႈလူး။ မိူၼ်ၸိူင်ႉၼင်ႇ တၢင်းသဵၼ်ႈလႃႈသဵဝ်ႈ ၵႂႃႇမူႇၸေႊ ၼမ်ႉၶမ်း ၽၵ်းတူမိူင်းၶႄႇၸိူဝ်းၼႆႉ ၶဝ်ၵဵပ်း 1 ဝၼ်း 1 ဝၼ်းၼႆႉ လႆႈဢၢၼ်ႇႁူဝ်ပၢၵ်ႇသႅၼ် ႁူဝ်ႁဵင်သႅၼ်မၼ်းၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်းၶဝ်ႈဝဵင်းတွင်ႇၵျီးၸိူဝ်းၼႆႉ ၶဝ်ၵဵပ်းၵိၼ်ၶွၼ်ႇမၼ်းၼႆႉ ၶဝ်လႆႈယူႇၵူႈဝၼ်းၵူႈဝၼ်းၶႃႈလူး။ သိုၵ်းတႆးႁဝ်းၶႃႈၼႆႉ သမ်ႉလႆႈၸိူင်ႉၼၼ်ၶႃႈၼႃႇ ပီႈၼွင်ႉၶဝ်၊ လႆႈတီႈၵဵပ်းၶွၼ်ႇမႃး ပေႃႈမႄႈပီႈၼွင်ႉၵူၼ်းမိူင်းႁေၶႃႈၼေႃႈ၊ ၶွၼ်ႇလူတ်ႉၶွၼ်ႇၵႃးႁေ တေႃႇတေႃႇတၢၼ်ႇတၢၼ်ႇႁေၼႆ လၢႆးလႆႈၶွင်သိုၵ်းတႆးႁဝ်းလႄႈ သိုၵ်းမၢၼ်ႈၼႆႉ မၼ်းပိူင်ႈၵၼ်ၶႃႈ ပီႈၼွင်ႉၶဝ်။ ပေႃးတေဢဝ်ဢဵၼ်ႁႅင်းတေႃႇဢဵၼ်ႁႅင်းႁေ မၢင်ၵၼ် တေႃႇထိုင်မိူင်းတႆး ပေႃးလွတ်ႈလႅဝ်းၵွၼ်းၶေႃ ဝႃႈၼၼ်တႄႉ မၼ်းၵေႃႈပဵၼ်ယၢပ်ႇၶႃႈၼေႃႈ။ ပေႃးၶႂ်ႈမၼ်းလွတ်ႈလႅဝ်းၵွၼ်းၶေႃၼႆ ယႃႇပေၵွမ်ႉၵႃႈဝႃႈ တႆးႁဝ်းယိုဝ်းမဵဝ်းလဵဝ်ၵူၺ်း။ တႆးၵေႃႈလူဝ်ႇလႆႈလုၵ်ႉယိုဝ်းၶႃႈၼေႃႈ၊ ယၢင်းၵေႃႈလူဝ်ႇလႆႈလုၵ်ႉယိုဝ်း၊ ၶၢင်ဝႃႈ ၶျၢင်းဝႃႈ ယၶၢႆႇဝႃႈ ၵူႈၸိူဝ်ႉၵူႈမဵဝ်းၼႆႉ ၽွမ်ႉၵၼ်လုၵ်ႉယိုဝ်းမၢၼ်ႈ မိူဝ်ႈလဵဝ်တႅၵ်ႇဢွၵ်ႇမၢၼ်ႈ ပဵၼ်မိူင်းၽႂ်မိူင်းမၼ်းၵႂႃႇၼႆ။ ပေႃးပဵၼ်မဵဝ်းၼၼ်ႉတႄႉ ပဵၼ်လႆႈယူႇၶႃႈ၊ ပေႃးပဵၼ်မဵဝ်းၼၼ်ႉတႄႉ ပဵၼ်လႆႈယူႇ။ ၵူၺ်းၵႃႈ ပေႃးၸုမ်းၼိုင်ႈလုၵ်ႉ ၸုမ်းၼိုင်ႈဢမ်ႇလုၵ်ႉၼႆ မၼ်းၵေႃႈႁမ်ႉတေယၢပ်ႇၶႃႈၼေႃႈ၊ ယၢပ်ႇဢမ်ႇယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းပူၵ်းသဝ်ႁိူၼ်းၼႃႇ ဢဵၼ်ႁႅင်းႁဝ်းဢမ်ႇတဵမ်ထူၼ်ႈ ႁဝ်းမီးၵေႃႉလဵဝ် ႁဝ်းပူၵ်းသဝ်မၼ်းသမ်ႉယႂ်ႇၼႆ လီဢမ်ႇလီၼႆ သဝ်မၼ်းၸၢင်ႈလူမ်ႉပွႆႇ ႁဝ်းတၢႆၶိုၼ်းၵေႃႈပဵၼ်လႆႈၶႃႈၼႃႇ။ ၵမ်းၼႆႉ ၼႂ်းမိူင်းတႆးႁဝ်း မီးသိုၵ်းတႆးႁဝ်းမဵဝ်းလဵဝ်ၼႃႇ မၼ်းသမ်ႉမီး သိုၵ်းဝႃႉၵေႃႈမီးၶႃႈၼေႃႈ၊ ၵူဝ်းၵၢင်ႉၵေႃႈမီး၊ ပလွင်ၵေႃႈမီးၶႃႈၼေႃႈ၊ မီးပဵၼ်သိုၵ်းလၢႆၸၢဝ်းၶိူဝ်း ပဢူဝ်းၵေႃႈမီး။ ၼႂ်းသိုၵ်းၸၢဝ်းၶိူဝ်းၸိူဝ်းၼႆႉ ပိူၼ်ႈသမ်ႉပဵၼ်ၸႂ်တႆးႁဝ်းဢၼ်ၼႆႉၼႃႇ၊ သမ်ႉၵႂႃႇပဵၼ်ၸႂ်မၢၼ်ႈႁေ ပေႃးသိုၵ်းတႆးႁဝ်းၶႃႈ လုၵ်ႉၽိုၼ်ႉတိုၵ်းမၢၼ်ႈၼႆ ၶဝ်ၸွမ်းၸိူဝ်းၼႆႉ သမ်ႉၵႂႃႇၶဝ်ႈမၢၼ်ႈႁေ တိုၵ်းၸွႆႈမၢၼ်ႈၶိုၼ်းၼႆ ႁဝ်းၵေႃႈဢမ်ႇၵႂၢႆႁဝ်းႁိုဝ်လႃႇ၊ ႁဝ်းၵေႃႈၵႂၢႆၶႃႈၼေႃႈ။ ဢၼ်ၼႅဝ်းတၢင်းတေလီသေပိူၼ်ႈၼႆႉ ႁဵတ်းမိူင်းႁူမ်ႈတုမ်ၸႅတ်ႈၸၢင်ႇ မိူၼ်ၸိူင်ႉၼင်ႇ ၸဝ်ႈၾႃႉတႆးႁဝ်းၶႃႈ ၶႂ်ႈႁဵတ်းမႃးပၢၼ်မိူဝ်ႈၵူႈပွၵ်ႈၶႃႈၼေႃႈ။ ၵူၺ်းၵႃႈ မၢၼ်ႈၼႆႉ ဢမ်ႇၸႂ်ၵူတ်ႉၶႃႈၼႃႇ၊ မၢၼ်ႈဢမ်ႇၸႂ်ၵူတ်ႉ၊ မၢၼ်ႈဢမ်ႇပၼ်ႁဵတ်းမိူင်းႁူမ်ႈတုမ်ၸႅတ်ႈၸၢင်ႇ ႁႅမ်ၸဝ်ႈၾႃႉႁဝ်းတၢႆ ႁဝ်းၵေႃႈယိုတ်းဢဝ်မိူင်းႁဝ်းမႃးၶိုၼ်း။ ၵူၺ်းၼႃႇ မိူဝ်ႈလဵဝ်ၼႆႉ ၶဝ်ႁုပ်ႈသိမ်းဢႃႇၼႃႇၸိုင်ႈမိူင်းမႃး ၶၢဝ်းတၢင်း 70-80 ပီမႃးၼႆႉၼႆၵေႃႈ ႁဵတ်းႁႂ်ႈမိူင်းမၢၼ်ႈၼႆႉ ဢမ်ႇၼိမ်သဝ်းၶႃႈၼေႃႈ။ ပဵၼ်သိုၵ်းၼႂ်းမိူင်းမႃး ၶၢဝ်းတၢင်း 70-80 ပီၼႆႉ ႁဵတ်းႁႂ်ႈမိူင်းမၢၼ်ႈၼႆႉ ဢမ်ႇၶိုတ်းပိူၼ်ႈ တူၵ်းတႅမ်ႇတူၵ်းယေႃႈ ပၢႆးမၢၵ်ႈမီးၵေႃႈ ဢမ်ႇၶိုတ်းၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၶဝ်ၵေႃႈၶႂ်ႈႁဵတ်းႁႂ်ႈမၼ်းၶိုၼ်ႈယႂ်ႇၶိုတ်းၵၢပ်ႈမႃးၶႃႈၼေႃႈ။ ၵူၺ်းၵႃႈ ၶဝ်ႁဵတ်းသမ်ႉ မႅၼ်ႈၽၢႆႇမႅၼ်ႈမဵဝ်းမၼ်းၼႆလႄႈ လွင်ႈတၢင်းသူႈယုင်ႈဢူၼ်ၵဝ်းၸိူဝ်းၼႆႉၵေႃႈ တိုၵ်ႉႁႃမီး တိုၵ်ႉႁႃသုၵ်ႉသၵ်ႉယူႇတိၵ်းတိၵ်းၼၼ်ႉၶႃႈၼႃႇ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းတၢင်းမိူင်းၶႄႇၶႃႈၼေႃႈ၊ မိူင်းၶႄႇၼႆႉ မၼ်းသမ်ႉမေႃလဵၼ်ႈၶႃႈၼႃႇ။ ယႃႇပေႁႂ်ႈမၢၼ်ႈၼႆႉမီးႁႅင်းတႄႉတႄႉ၊ ႁႂ်ႈမၢၼ်ႈၼႆႉထွမ်ႇၵႂၢမ်းမၼ်းၶႃႈၼေႃႈ။ ၵမ်းၼႆႉ ႁႂ်ႈပၼ်ႁႅင်းၸၢဝ်းၶိူဝ်း ပၼ်တဵမ်ထူၼ်ႈတႄႉတႄႉၵေႃႈ ႁႂ်ႈတင်းမၢၼ်ႈလႄႈတင်းၸၢဝ်းၶိူဝ်းၼႆႉ ၵိုင်ႇငၢမ်ႇၵိုင်ႇငၢမ်ႇၵၼ်ႁေလႄႈ ယႃႇပေဢဝ်ၵၼ်လူမ်ႉလႆႈ။ ပေႃးဝႃႈဢဝ်ၸၢဝ်းၶိူဝ်းလူမ်ႉပႅတ်ႈမူတ်းမူတ်း ၵိုတ်းမၢၼ်ႈလၢႆလၢႆၵူၺ်းၼႆ မၢၼ်ႈၵေႃႈထႅင်ႈဢဵၼ်မႃး မၼ်းၵေႃႈတေဢမ်ႇပေႃးၶႂ်ႈထွမ်ႇၵႂၢမ်းၶႄႇလႄႈ ၵိူင်းၵႂႃႇတၢင်းရတ်ႉသျႃး ၵိူင်းၵႂႃႇတၢင်းဢမေႇရိၵၢၼ်ႇၼႆ ၶႄႇၵေႃႈတေဢမ်ႇလႆႈသိုဝ်ႉၶူဝ်းၶွင် ဢၼ်မီးၵႃႈမီးၶၼ်ၼႂ်းမိူင်းမၢၼ်ႈၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ ထၢတ်ႈရႄႉလႄႈဢိူတ်ႉၶဝ် ထွင်းၶမ်း ဝေႃႇသႅင် ဝေႃႇၶမ်း ဝေႃႇငိုၼ်း ၵူႈၸိူဝ်ႉၵူႈမဵဝ်း ၶွင်မိူင်းမၢၼ်ႈၼႆႉ ၶႄႇၶဝ်တေဢမ်ႇလႆႈသိုဝ်ႉၼႃႇ။ ၶႄႇၵေႃႈလဵင်ႉဝႆႉၸၢဝ်းၶိူဝ်း တႃႇတေၶၢၼ်းဢႃႇၼႃႇမၢၼ်ႈ၊ သမ်ႉလဵင်ႉဝႆႉမၢၼ်ႈ တႃႇတေၶၢၼ်းဢႃႇၼႃႇၸၢဝ်းၶိူဝ်းၼႆ။ သင်ၸိူဝ်ႉဝႃႈ ၶႄႇၼႆႉပၼ်ႁႅင်းၵူဝ်းၵၢင်ႉပလွင်ၶဝ်တဵမ်တီႈ ႁႂ်ႈႁၢမ်းမၢၼ်ႈတႄႉတႄႉ ပေႃးၼႆၸိုင် မိူင်းတႆးပွတ်းႁွင်ႇၼႆႉ မၢၼ်ႈၼႆႉယူႇဢမ်ႇလႆႈတႄႉၶႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈၼၼ်လႄႈ ၶႄႇၵေႃႈသမ်ႉပၼ်ႁႅင်းၸၢဝ်းၶိူဝ်းတႄႉတႄႉၵေႃႈ ၵမ်းလိုၼ်းသုတ်းမႃးၵေႃႈ သမ်ႉၸႂ်ႉၶိုၼ်းမၢၼ်ႈမႃးဢုပ်ႉပိူင်ႇၼၼ်ႉၼႃႇ။ မၼ်းတေလဵၼ်ႈၸိူင်ႉၼႆ။ မိူဝ်ႈလဵဝ်ၼႆႉ ၶႄႇၼႆႉလဵၼ်ႈမိူင်းထႆး တင်းမိူင်းၵမ်ႇပူးၶျႃးၼႆႉၵေႃႈ ႁဵတ်းၼၼ်လူး။ မိူဝ်ႈလဵဝ်ၼႆႉ လၵ်ႉပၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈ မိူင်းၵမ်ႇပူးၶျႃးမႃးဝႆႉၶႃႈၼႃႇ။ ၵမ်ႇပူးၶျႃးၼႆႉ ၶမဵၼ်ၼႆႉ တေဢဝ်မႃးယိုဝ်းထႆး ဢဝ်ငႃဝႆႉၼႃႇ ငႃဝႆႉၼႃႇ။ ထႆးၼႆႉၵေႃႈ ဢမ်ႇဝႆႉၸႂ်ၵမ်ႇပူးၶျႃး ယဝ်ႉၵေႃႈ ဢမ်ႇဝႆႉၸႂ်ၶႄႇၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ၵမ်းၼႆႉ ထႆးၶဝ်ၵေႃႈလိူမ်ႈတူၵ်းၸႂ်မႃးၶႃႈ။ ၶႄႇၼႆႉ မၼ်းၸႂ်ႈမဵဝ်းမၼ်းဢေႃႈၼႆ မိူဝ်ႈၵူႈပွၵ်ႈၼႆႉ ႁဝ်းၵၢၼ်ႉဝႃႈ ပၼ်ႁႅင်းၶႄႇ ႁၼ်လီၶႄႇၼႆ ၸႃႉဢၼ် ၶႄႇဢၼ်တီႈၶဝ်မႃးၵိူတ်ႇၼႂ်းမိူင်းထႆးၶႃႈၼေႃႈ ဢၼ်ၶဝ်ယဵၼ်းပဵၼ်ၵူၼ်းထႆးၵႂႃႇၸိူဝ်းၼၼ်ႉၵေႃႈ ၵမ်ႈၽွင်ႈႁၼ်လီၶႄႇၶႃႈၼေႃႈ ၶႂ်ႈႁႂ်ႈမိူင်းထႆးၼႆႉ ၵိူင်းၵႂႃႇၸူးမိူင်းၶႄႇ။ ၵမ်းၼႆႉ ပေႃးတေၵိူင်းၵႂႃႇၸူးမိူင်းၶႄႇတႄႉတႄႉၶႃႈၼေႃႈ မိူၼ်ၸဝ်ႈႁူဝ်ပဝ်ႈလူင်ႁဝ်း ၵႆႉယၢမ်ႈလၢတ်ႈယူႇတႃႇသေႇ မႃးမိူင်းပိူၼ်ႈၵေႃႈ ယႃႇလိုမ်းႁၢင်ႈလိုမ်းတူဝ် မၼ်းဢမ်ႇမိူၼ်မိူင်းႁဝ်း။ ဢေႃႈ ၼႆၶႃႈ မႅၼ်ႈၶႃႈ ၸဝ်ႈႁူဝ်ပဝ်ႈႁဝ်းၶႃႈၼႆႉ ပိူၼ်ႈမုင်ႈႁၼ်ၵႆၶႃႈၼေႃႈ ပိူၼ်ႈၸႂ်ႈဝႃႈ မုင်ႈတူၺ်းႁူဝ်မႄႈတိၼ်ၵူၺ်း ပိူၼ်ႈမုင်ႈႁၼ်ၵႆ ၶၢဝ်းတၢင်းမိူဝ်းၼႃႈ ၼင်ႇႁိုဝ်မိူင်းတႆးႁဝ်းၶႃႈ ပေႃးတေလႆႈယူႇၵတ်းယဵၼ်ၶႃႈၼေႃႈ ပိူၼ်ႈၵေႃႈဝၢင်းၽႅၼ်ဝႆႉပၼ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးၶိုၼ်းၶႆႈတူၺ်း ဢၼ်တီႈ ၼမေႃး မၼေႃးထမ်း ယိၼ်းၸူမ်းၶႃႈၼေႃႈ တီႈတႅမ်ႈပၼ်တၢင်းႁၼ်ထိုင်ၶဝ်ႈမႃးၼႆႉၶႃႈၼေႃႈ မၼေႃးထမ်းၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ၶႄႇၶဝ်ဝၢင်းဝႆႉၼႆႉၶႃႈၼႃႇ ဢဝ်ၵွင်ႈၼႆႉမႃးငႃႇမိူင်းထႆး ၵူႈၽၢႆႇၵူႈတၢင်းၶႃႈ။ မိူင်းၵမ်ႇပူးၶျႃးၵေႃႈ ၶႄႇပၼ်ႁႅင်းၵမ်ႇပူးၶျႃးမႃးငႃႇထႆးဝႆႉၶႃႈၼေႃႈ။ မိူၼ်ၸိူင်ႉတၢင်းၼႂ်းမိူင်းတႆးႁဝ်းၵေႃႈ ပၼ်ႁႅင်းၸုမ်းသိုၵ်းၵႂၢႆးလမ်ၶဝ်ၼၼ်ႉၶႃႈၼေႃႈ ငႃႇဝႆႉတၢင်းမိူင်းထႆးၶႃႈ။ မိူၼ်ၸိူင်ႉၼင်ႇ မိၼ်းဢွင်ႇလၢႆႇၵေႃႈ ငႃႇဝႆႉတၢင်းမိူင်းထႆးႁႂ်ႈၼႆၶႃႈၼေႃႈ။ မိၼ်းဢွင်ႇလၢႆႇၼႆႉ မၼ်းမႃးမိူင်းထႆးၼႆႉ ပိူၼ်ႈႁွင်ႉမၼ်းမႃး ပိူၼ်ႈၽိတ်ႈမွၵ်ႇမၼ်းမႃးလႄႈ မၼ်းမႃးၵူၺ်းၶႃႈၼေႃႈ။ မၼ်းၸႂ်ႈဝႃႈမၼ်းမႃးယွၼ်းမႃးၶႃႈၼေႃႈ ဢၼ်မႃးမိူဝ်ႈဝူင်ႈပူၼ်ႉၼႆႉၶႃႈၼႃႇ။ ၵမ်းၼႆႉ မႃးမိူဝ်ႈဝူင်ႈပူၼ်ႉၼႆႉ ၼႂ်းတၢင်းမိူင်းထႆးၼႆႉ ပိူၼ်ႈၶႂ်ႈႁႂ်ႈမၢၼ်ႈၼႆႉ ၶဝ်ႈၵႂႃႇထိုင်ၼႂ်းဢႃႇသီႇယၼ်ႇၶိုၼ်း။ ၵွပ်ႈပိူဝ်ႈဝႃႈ ၼႂ်းဢႃႇသီႇယၼ်ႇ 10 မိူင်းၼႆႉ မိူင်းဢၼ်ဢမ်ႇႁၼ်လီမိူင်းမၢၼ်ႈၼႆႉ မီးယူႇသီႇမိူင်းၶႃႈၼႃႇ။ မိူၼ်ၸိူင်ႉၼင်ႇ မိူင်းသိင်ႇၵပူဝ်ႇ၊ မလေးသျႃး၊ ဢိၼ်ႇတူဝ်ႇၼီးသျႃး လႄႈ ၽိလိပ်ႉပိၼ်း ၶဝ်ၸိူဝ်းၼႆႉ ၼႂ်းၵႃႈသီႇမိူင်းၼႆႉ ပိူၼ်ႈဢမ်ႇႁၼ်လီၼိူဝ်မိူင်းမၢၼ်ႈ။ ယွၼ်ႉပိူဝ်ႈဝႃႈ မၢၼ်ႈၼႆႉ မၼ်းၵႂႃႇယိုဝ်းၶႃႈဝၢၼ်ႈၵူၼ်းမိူင်းတၢႆၼမ်ၼႃႇဢလႃး ယဝ်ႉၵေႃႈ ႁၢမ်ႈၶိုၼ်းပူတ်းပႅတ်ႈၶူဝ်းသိုၵ်းမၼ်း ႁႅမ်မႃးၼုင်ႈၶူဝ်းၵူၼ်းမိူင်း ႁႅမ်မႃးပဵၼ်လူင်ပွင်ၸိုင်ႈထႅင်ႈၼႆၵေႃႈ ဢၼ်ၼႆႉပိူၼ်ႈၵေႃႈဢမ်ႇႁၼ်လီၶႃႈၼေႃႈ။ မိၼ်းဢွင်ႇလၢႆႇၼႆႉ ပဵၼ်ၽူႈၵေႃႇၵၢၼ်ႁၢႆႉ ၵႂၢမ်းထႆးပိူၼ်ႈဝႃႈ ဢႃႇယႃႇၵွၼ်းသူင်ၶရၢမ်း ဢၼ်ၼၼ်ႉၶႃႈၼႃႇ။ ၼႂ်းလုမ်းတြႃး ICC ၼႆႉ ပိူၼ်ႈမီးမၢႆၸပ်းတူဝ်မိၼ်းဢွင်ႇလၢႆႇဝႆႉၶႃႈၼေႃႈ။ ၵႂႃႇတၢင်းမိူင်းယူးရူပ်ႉလႆႈၶႃႈ မိၼ်းဢွင်ႇလၢႆႇၼႆႉၶႃႈၼႃႇ ပိူၼ်ႈတေယွပ်းတူၵ်းၶွၵ်ႈၵမ်းလဵဝ်ၶႃႈ။ တႄႇဝႃႈ တၢင်းမိူင်းထႆးၼႆႉတႄႉၵေႃႈ ၶဝ်လူဝ်ႇလႆႈၵႃႉၶၢႆတေႃႇၵၼ်တင်းမိၼ်းဢွင်ႇလၢႆႇ ၵေႃႈဢမ်ႇႁတ်းႁဵတ်းတင်းမိၼ်းဢွင်ႇလၢႆႇၸိူင်ႉၼၼ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းထႆးၼႆႉၵေႃႈ လႆႈၵိၼ်ယွၼ်ႉမိူင်းမၢၼ်ႈၼႆႉၼႃႇ မၼ်းၼမ်ၶႃႈ ပီႈၼွင်ႉၶဝ်။ ပေႃးၼႆ လမ်းယွပ်းပီႈၼွင်ႉပိူၼ်ႈ တီႈပိူၼ်ႈမႃးၶၢႆၶူဝ်းၶွင်မိူင်းမၢၼ်ႈ ၼႂ်းမိူင်းထႆးၼႆႉၼႃႇ ဝႃႈ ၶူဝ်းၶွင်ဢၼ်ဢွၵ်ႇမႃးမိူင်းမၢၼ်ႈၼႆႉ ဢမ်ႇမီးဢွႆႇယေႃးမိူင်းထႆး ဢဝ်ၶဝ်ႈမႃးၼႆႉ ၽိတ်းၵူတ်းမၢႆ ၽိတ်းပၵ်းပိူင်ၼႆဝႃႈ မီးၵျႃႇသၢၼ်ႇ ၵလၢတ်ႈပႄး ပႃႁႅင်ႈ ပႃၼဝ်ႈ ဢီႈသင်ၸိူဝ်းၼႆႉၶႃႈၼႃႇ ဢၼ်ဢွၵ်ႇမႃးမိူင်းမၢၼ်ႈၼႆႉ မီးၵူၼ်းမၢၼ်ႈၶဝ် ၵမ်ႈၽွင်ႈ ပိူၼ်ႈဢဝ်မႃးၶၢႆ ဝႃႈမၼ်းၽိတ်းၶႃႈၼေႃႈ။ ၵူၺ်းၵႃႈ ဢၼ်တၢင်းမိူင်းထႆးၼႆႉ ဢဝ်မိူဝ်းၶၢႆပၼ်မိူင်းတႆးႁဝ်းၼႆႉ ၼမ်ဝႃႈၼမ် ၼမ်ဝႃႈၼမ် ၼမ်တႄႉၼမ်ဝႃႈ ၼမ်တၢၼ်ႇႁိုဝ်ၼႆ ၶျပ်းတိၼ်ၶႃႈၼေႃႈ မၢၵ်ႇႁူဝ် ၸဵမ်သိူဝ်ႈ ၸဵမ်ၵူၼ် ၸဵမ်ၵိူဝ်ၶႃႈၼေႃႈ ႁိင်းၶျူဝ်ႇ လူတ်ႉလီ မႃးမႃႉ ပႃၵႃႈပွင် ၼပ်ႉမႆႈထူၼ်ႈ ဢၼ်ထႆးဝႃႈ ၼပ်ႉမႆႈထူၼ်ႈ ဢမ်ႇၼပ်ႉဢမ်ႇဢၢၼ်ႇလႆႈၶႃႈ ၶူဝ်းၶွင်မိူင်းထႆး ဢၼ်တေႃႉဢွၵ်ႇမိူဝ်းၵႂႃႇမိူင်းတႆးၼႆႉၶႃႈၼႃႇ။ တေႃႉဢွၵ်ႇမိူဝ်းတၢင်းလႂ်ၼႆ တေႃႉဢွၵ်ႇမိူဝ်းတၢင်းတႃႈၶီႈလဵၵ်း မႄႈသၢႆ တီႈၼိုင်ႈၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ တၢင်းတႃႈသူပ်းတဵင်းၵေႃႈ ဢဝ်ဢွၵ်ႇမိူဝ်းၶႃႈၼေႃႈ၊ တၢင်းတႃႈသူပ်းတဵင်းၵေႃႈ ဢဝ်ဢွၵ်ႇမိူဝ်း။ ယဝ်ႉၵေႃႈ ႁမ်ႉတၢင်း တၢင်းလႂ်ထႅင်ႈ တၢင်းမႄႈသွတ်ႇ ၸင်ႇဝတ်ႉတၢၵ်ႇၵေႃႈ ဢွၵ်ႇမိူဝ်းၶႃႈၼေႃႈ။ ယဝ်ႉၵေႃႈ တၢင်းရၼွင်းၵေႃႈ ဢွၵ်ႇမိူဝ်း၊ တၢင်းၸေႇတီႇသၢမ်ဢူင်း ၵၢၼ်ႇၸၼပူႇရီႇ ၶဝ်ၸိူဝ်းၼႆႉၵေႃႈ ဢွၵ်ႇမိူဝ်း။ မီးပဵၼ်လၢႆလၢႆတၢင်းၶႃႈ တီႈပိူၼ်ႈဢဝ်ၶူဝ်းၶွင်မိူင်းထႆး ဢွၵ်ႇမိူဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ လူတ်ႉထႆဝႃႈ လူတ်ႉယူၼ်းဝႃႈ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၸၢၵ်ႈလုတ်ႇၼမ်ႉဝႃႈၼႆ ဢဝ်မိူဝ်းၶၢႆမိူင်းမၢၼ်ႈမိူင်းတႆးၼႆႉ ၼမ်မႃးၼမ်။ ဢၼ်ပီႈၼွင်ႉထႆးၶဝ် ပိူၼ်ႈလႆႈၵိၼ်ငိုၼ်းၼိူဝ်မိူင်းမၢၼ်ႈၼႆႉ ၼမ်မႁႃသၢၼ် ဢၢၼ်ႇၼပ်ႉမႆႈထူၼ်ႈ ဢၼ်ၼၼ်ႉၼၼ်ႉၶႃႈၼႃႇ။ ဢၼ်တီႈမိူင်းမၢၼ်ႈဢဝ်မႃးၶၢႆပၼ်မိူင်းထႆးတႄႉ ဢမ်ႇပေႃးမီးသင်ၵႃႈႁိုဝ် ဢမ်ႇပူၼ်ႉႁႂ်ႈ 20-30 မဵဝ်းၶႃႈၼေႃႈ။ ပဵၼ်ၶွင်ၵိၼ်ယွႆႈဢွင်ႈလၢႆလၢႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၸၢၵ်ႈဝႃႈ ဢီႈသင်ဝႃႈ ပိူၼ်ႈမေႃႁဵတ်းႁူးတၢင်းမိူင်းမၢၼ်ႈၶႃႈၼႃႇ ပိူၼ်ႈၵေႃႈဢဝ်မႃးၶၢႆၶႃႈၼေႃႈ။ ယဝ်ႉၵေႃႈ ၸိူင်ႉၼင်ႇ ၵႃးၸၢၵ်ႈလူင် ၵႃးလူတ်ႉထႆလူင်ၼႆႉ ပဵၼ်လမ်းပဵၼ်လမ်းၼႆႉ ပိူၼ်ႈဢဝ်တေႃႉဢွၵ်ႇမိူဝ်း တေႃႉဢွၵ်ႇမိူဝ်း မိူဝ်းၶၢႆပၼ်တၢင်းမိူင်းမၢၼ်ႈမိူင်းတႆးၼႆႉ ဢူဝ်း ၵႃႈၶၼ်မၼ်းၼႆႉ ဢၢၼ်ႇ ႁူဝ်မိုၼ်ႇႁူဝ်သႅၼ် ပီႇလီႇယၼ်ႇမၼ်းၶႃႈၼေႃႈ ႁူဝ်လၢၼ်ႉႁူဝ်လွၵ်ႇမၼ်းပုၼ်ႉၶႃႈ ၼႃႇ။ ယွၼ်ႉပိူဝ်ႈၼၼ်ၼႆ ၵမ်းၼႆႉသမ်ႉ သိုဝ်ႉၵႅတ်ႉၶႃႈၼေႃႈ သိုဝ်ႉၵႅတ်ႉတီႈမိူင်းမၢၼ်ႈၶႃႈၼေႃႈ ၵၢတ်ႉထမ်ႇမၸၢတ်ႈ ၵၢတ်ႉတေဝ်ၼၼ်ႉၼႃႇ သိုဝ်ႉမႃးၸၢၵ်ႇမိူင်းမၢၼ်ႈ ယဝ်ႉၵေႃႈ မိူဝ်းၶိုၼ်းမႃးႁဵတ်းပဵၼ်ၵႅတ်ႉႁုင်တူမ်ႈၼႆၶႃႈၼေႃႈ။ ဢၼ်ႁဝ်းၶႃႈလႆႈၸႂ်ႉၵႅတ်ႉႁုင်တူမ်ႈ မူတ်းတင်းဝၼ်းတင်းဝၼ်း ႁဵတ်းၶဝ်ႈႁဵတ်းၽၵ်းၵူႈၼႆႉၵေႃႈ သိုဝ်ႉမႃးမိူင်းမၢၼ်ႈၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ သိုဝ်ႉမႃးမိူင်းမၢၼ်ႈ။ ယွၼ်ႉပိူဝ်ႈၼၼ်လႄႈၼႆ တၢင်းမိူင်းထႆးၼႆႉၵေႃႈ လႆႈၸႂ်ယႂ်ႇၸႂ်ပိုင်ႈ တၢင်းမိူင်းမၢၼ်ႈၶႃႈၼေႃႈ မိူင်းမၢၼ်ႈၵေႃႈလႆႈပိုင်ႈဢိင် တၢင်းမိူင်းထႆးၼႆႉ ၶဵင်ႇပိုင်ႈဢိင်ၵၼ်ၶႃႈၼႃႇ။ ၵူၺ်းၵႃႈ ဢၼ်ထႆးလႆႈငိုၼ်းၼိူဝ်မိူင်းမၢၼ်ႈၼႆႉတႄႉ ၼမ်တႄႉၼမ်ဝႃႈ ၼမ်မႁႃသၢၼ်ၶႃႈၼေႃႈ ၼမ်မႁႃသၢၼ်။ ယဝ်ႉၵေႃႈ ၵူၼ်းမိူင်းမၢၼ်ႈမႃးႁဵတ်းပၼ်ၵၢၼ်မိူင်းထႆးၼႆႉၵေႃႈ ၼမ်ၼႃႇ ၵၢၼ်ၵျၢမ်းလၢႆလၢႆ ၵၢၼ်ဢၼ်ပဵၼ် ယၢင်ႇႁႃႉလႃႇ ၵၢၼ်ၵေႃႇသၢင်ႈ ၵၢၼ်မႄႈဝၢၼ်ႈ ၵၢၼ်ၵူႈၸိူဝ်ႉၵူႈမဵဝ်း ၵၢၼ်ၼၵ်းၵၢၼ်ၼႃၶႃႈၼေႃႈ တီႈပိူၼ်ႈၶႂ်ႈႁဵတ်းၼၼ်ႉၼႃႇ ၵူၼ်းတၢင်ႇလၢဝ်ႉ ၵူၼ်းမိူင်းမၢၼ်ႈႁဝ်းၶႃႈ မႃးႁဵတ်းပၼ်လၢႆလၢႆၶႃႈၼေႃႈ။ ႁဵတ်းပၼ်လၢႆလၢႆၵေႃႈ ဢမ်ႇၸႂ်ႈၵႃႈပိူၼ်ႈၸၢင်ႈၵေႃႈ ၸႂ်ႈၵႃႈၸၢင်ႈမၼ်းဢေႇၼၼ်ႉၶႃႈၼႃႇ။ ပေႃးၶႃႈမႃးတႅၵ်ႈၵၼ်တူၺ်း တၢင်းတီႈပိူၼ်ႈၵႂႃႇႁဵတ်းၵၢၼ်မိူင်းသိင်ႇၵပူဝ်ႇၼႆႉ ဢမ်ႇတိူဝ်ႉၼိူဝ်ႉတိူဝ်ႉၼဵၼ်ပိူၼ်ႈၼႆဢိတ်းၶႃႈၼေႃႈ။ မိူင်းသိင်ႇၵပူဝ်ႇၼႆႉ ပိူၼ်ႈၵႂႃႇႁဵတ်းၵူၼ်းလၢင်ႉဝၢၼ်ႇၼၼ်ႉၵူၺ်းၼႆႉ ပိူၼ်ႈလႆႈငိုၼ်းပဵၼ် 1 လိူၼ်ၼႆႉ 86,000 ၼႆၵမ်းလဵဝ်ၶႃႈၼႃႇ။ 86,000 ၵႃႈ ၵူၼ်းလၢင်ႉဝၢၼ်ႇၼႆႉၶႃႈၼေႃႈ။ ပေႃးၵူၼ်းလၢင်ႉဝၢၼ်ႇမိူင်းၼႆႉၵေႃႈလူး ဝၼ်း 350 ၼႆၶႃႈလႄႈ ပေႃးလိူၼ်ၵေႃႈလႆႈ 10,500 ၶႃႈၼေႃႈ။ 10,500 ၼႆႉ ပေႃးဝၼ်းယုတ်းၶႃႈလူး သမ်ႉလႆႈၶႃႈလူး ဝၼ်းယုတ်းၼႆႉၶႃႈၼႃႇ 1 လိူၼ်ၼႆႉ လႆႈမွၵ်ႈ 8,000 9,000 ၼႃႇၶႃႈ။ ပေႃးယုတ်းႁႂ်ႈ 4 ဝၼ်းၼႆၵေႃႈ ပိူၼ်ႈဢမ်ႇႁၵ်းထႅင်ႈၶႃႈလူး။ ပိူၼ်ႈႁၵ်းထႅင်ႈငိုၼ်း ၽၼ်းၽၼ်းပၢႆၶႃႈၼေႃႈ မၼ်းထိုင်မိုၼ်ႇဢေႃႈၶႃႈ။ ယွၼ်ႉပိူဝ်ႈၼၼ်ၼႃႇ ပီႈၼွင်ႉတႆး ပီႈၼွင်ႉမၢၼ်ႈၶဝ်ၼႆႉ မႃးႁဵတ်းၵၢၼ်မိူင်းထႆးၼႆႉၵေႃႈ တုၵ်ႉၶၼႃႇ ငိုၼ်းသမ်ႉလႆႈဢေႇၼၼ်ႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈ ထုၵ်ႇလီလႆႈ ပွၵ်ႈဝၢႆႇသၢႆၶိုၼ်းမိူဝ်းတၢင်းမိူင်းႁဝ်းယဝ်ႉၶႃႈၼေႃႈ။ သမ်ႉထႅင်ႈလွင်ႈၼိုင်ႈ မၢၼ်ႈၶဝ်ၼႆႉ ပိၵ်ႉပႅတ်ႈ သုၼ် GI ဢၼ်ႁဵတ်းပၢတ်ႉသပွတ်ႉသီၶဵဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၢၼ်ႈၶဝ်ဝႃႈ တၢင်းမိူင်းထႆးၼႆႉ ဢဝ်ငိုၼ်းၼမ်ၼႃႇ ၵဵပ်းငိုၼ်းၼမ်ၼႃႇၼႆၶႃႈၼေႃႈ။ ၼႆၵေႃႈ မၢၼ်ႈၶဝ်လႆႈပိၵ်ႉၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ မိၼ်းဢွင်ႇလၢႆႇၵေႃႈဝႃႈ ဢၼ်တွၼ်ႈတႃႇတေႁဵတ်း လုမ်းၵပ်းသၢၼ် ဢႃႇသီႇယၼ်ႇ ဢၼ်ပဵၼ်ၽိသဵတ်ႇၼၼ်ႉၶႃႈၼေႃႈ ဢၼ်ၼႆႉၵေႃႈ ယုၵ်ႉလိူၵ်ႈၼႆၶႃႈၼေႃႈ။ ႁဝ်းၼႆႉ ဢႃႇသီႇယၼ်ႇၼႆႉ ၵႅမ်ၶႆႈမႃး သႅၵ်ႇသႅင်ႈၼႂ်းၵၢၼ်မိူင်းမၢၼ်ႈႁဝ်းၼႆႉ ႁဝ်းဢမ်ႇႁၼ်လီ ဢမ်ႇၽွမ်ႉၸွမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မိၼ်းဢွင်ႇလၢႆႇၵေႃႈ ဢမ်ႇႁၼ်လီၼႆၶႃႈၼေႃႈ။ ႁဵတ်းႁႂ်ႈပီႈၼွင်ႉထႆးၶဝ်ၼႆႉ လႆႈတၢင်းဢၢႆယွၼ်ႉမိၼ်းဢွင်ႇလၢႆႇၶႃႈၼေႃႈ။ မိၼ်းဢွင်ႇလၢႆႇၼႆႉ ဢမ်ႇႁဵတ်းၸွမ်းသေၸိူဝ်ႉသေမဵဝ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်တီႈၽိတ်ႈမွၵ်ႇမႃး ၶၢဝ်းတၢင်း 2 ဝၼ်း မိူဝ်ႈဝူင်ႈပူၼ်ႉၼႆႉၵေႃႈ ပိူဝ်ႈၸိူင်ႉၼင်ႇဝႃႈ သုမ်းၶၢဝ်းယၢမ်းလႄႈ သုမ်းငိုၼ်းသုမ်းတွင်း လႆႈႁၢင်ႈႁႅၼ်း လႆႈလဵင်ႉၶဝ်ႈလဵင်ႉၽၵ်းၶဝ်ၼၼ်ႉၵူၺ်းၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ မိူဝ်ႈလဵဝ်ၼႆႉတႄႉၵေႃႈ ႁဝ်းၶႃႈပီႈၼွင်ႉတႆးၶႃႈၼေႃႈ လူဝ်ႇလႆႈဢွၼ်ၵၼ် တဵမ်တူဝ်တဵမ်ၸႂ်ၶႃႈၼေႃႈ။ လူဝ်ႇလႆႈမိူဝ်းၶိုၼ်းယူႇဝၢၼ်ႈၽႂ်မိူင်းမၼ်းၶႃႈၼေႃႈ။ မိူင်းႁဝ်းဝၢၼ်ႈႁဝ်း ပေႃးႁဝ်းၶႃႈဢမ်ႇမိူဝ်းယူႇၶိုၼ်းဝၢၼ်ႈႁဝ်းမိူင်းႁဝ်းၼႆၵေႃႈ ပိူၼ်ႈတၢင်ႇတီႈတၢင်ႇတၢင်း ပိူၼ်ႈၵေႃႈတေမႃးယူႇတိၵ်းတိၵ်းဢေႃႈၶႃႈၼႃႇ။ ၶိုၼ်းမိူဝ်းၶတ်းၸႂ်ၶူင်သၢင်ႈႁၢင်ႈပွင် ဝၢၼ်ႈႁဝ်းမိူင်းႁဝ်း ၼင်ႇႁိုဝ်မိူင်းႁဝ်းပေႃးတေၶိုၼ်ႈယႂ်ႇမႂ်ႇသုင်မႃးၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၼိုင်ႈၼႆၶႃႈ။ မႂ်ႇသုင်ၶႃႈ။